ၽုၺ်ႇၵႂၢမ်းၽႄႈမႅတ်ႉတႃႇ ၽြႃးသၢမ်သူႇ ဢၼ်လႅင်လႅင်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ မိူဝ်ႈၼႆႉ မိူဝ်ႈဝႃး လုင်းမေႃမႃးထိုင်ႁိူၼ်းလပ်းသိင်ႇဢေႃႈ ဢမ်ႇလႆႈတႆႈ။ မိူဝ်ႈဝႃး မႃးထိုင်ႁိူၼ်းလပ်းသိင်ႇဢေႃႈ မိူဝ်ႈတင်ႈတႄႇမိူဝ်ႈၼႆႉၼႃႇ မိူဝ်ႈၽုၵ်ႈဢေႃႈၼႃႇ။ တႆႈမိူဝ်ႈၼႆႉလီၵႂႃႇ။ မိူဝ်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ပႆႇတၢင်းၼႃႈ မိူဝ်ႈလဵဝ် ပႆႇတၢင်းၼႃႈ။ မိူဝ်ႈလဵဝ်တႄႉ ၾူၼ်ႁႅင်းၼႃႇ။ တီႈၵဵင်းမႆႇၼႆႉ ၾူၼ်တူၵ်းႁႅင်းၼႃႇ။ ပႆႇတၢင်းတႂ်ႈ။ ပႆႇတၢင်းတႂ်ႈ။ တီႈတႂ်ႈမုင်းသိုဝ်ႈသိုဝ်ႈၵူၺ်း မၼ်းၸိူၼ်းတီႈ ဢေႃႈ မၼ်းဢမ်ႇမီးၸဝ်ႈ မီးတႄႉ ၼွင်ႉၸိုင် ပႅပ်ႇထၢင်ႇဢႃႇႁၢၼ် ပႅပ်ႇၵိၼ်ဢမ်ႇမီးၸဝ်ႈ။ ဢၼ်ၼႆႉတႄႉဢႃႈ ဢၼ်ၼႆႉတႄႉၸႃႉ မၼ်းတီႈၽူၼ်ယၢမ်းတီႈတႂ်ႈ။ တဵၼ်းႁဵတ်းဝႆႉဢႃႈ ပေႃးၽူၼ်ႁိူတ်ႇယဝ်ႉ ပေႃးၽူၼ်ႁိူတ်ႇယဝ်ႉ ၵမ်းတႂ်ႈၼႃႇ တူဝ်တႂ်ႈၼမ်ၼႃႇ။ ၶႃႈ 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 မႂ်ႇသုင်ၶႃႈ။ မိူဝ်ႈၼႆႉ ပီႈၼွင်ႉ ယွၼ်းမႃး ႁႂ်ႈႁေႃးပၼ်ၵႃႇထႃႇ ဢၼ်ဝႃႈ ၵႃႇထႃႇလီ ၵႃႇထႃႇမဵတ်ႉတႃႇလီ ဢၼ်ဝႃႈၼၼ်ႉၼႆႉ ႁေႃးၼႄလူးၼႆဝႃႈ ၶဝ်ၶႂ်ႈလႆႈပပ်ႉ ၵႃႇထႃႇလီ ၵႃႇထႃႇမဵတ်ႉတႃႇလီ ပေႃးႁေႃးၼႆ ဢၵျူဝ်းလႆႈ 10 မဵဝ်း ၼႃႇ။ ပေႃးၽႂ်မေႃႁေႃး ႁေႃး 1 ဝၼ်းသၢမ်ပႅၼ်ႇ ဢၵျူဝ်းလႆႈ 10 မဵဝ်းၼႆဝႃႈ။ ဢၵျူဝ်းပၼ် 10 မဵဝ်းၵမ်းလဵဝ် ဢၵျူဝ်းပၼ်ၸၢတ်ႈၼႆႉၵမ်းလဵဝ်။ ပေႃးၽႂ်မေႃႁေႃးၵေႃႈ ႁေႃးၵႃႇထႃႇၼႆႉ ၸိုဝ်ႈဝႃႈ ၵႃႇထႃႇမဵတ်ႉတႃႇလူင်ၼႆၶႃႈ။ ၸိုဝ်ႈဝႃႈ ၵႃႇထႃႇမဵတ်ႉတႃႇလူင် ၵႃႇထႃႇမဵတ်ႉတႃႇလူင်။ ၵမ်းၶႃႈထွမ်ႇတူၺ်းသဵင်ၵမ်းၼႃႇ။ မီးပီႈၼွင်ႉယွၼ်းမႃး ၶႂ်ႈလႆႈၵႃႇထႃႇမဵတ်ႉတႃႇလီၼႆဝႃႈ။ ထွမ်ႇတူၺ်းသဵင်ႁႂ်ႈၵမ်း။ ဝႃႈၶႂ်ႈလႆႈမဵတ်ႉတႃႇ ၶႂ်ႈလႆႈၵႃႇထႃႇမဵတ်ႉတႃႇလီ ဢၼ်ဝႃႈၼၼ်ႉ ၶႃႈတေႁေႃးၼႄၼႃႇ။ ပေႃးဝႃႈသူၸဝ်ႈယူႇမိူင်းလႂ်ၵေႃႈ သိုဝ်ႉလႆႈ ၵႃႈၶႃႈတေႁေႃးၼႄတူဝ်လဵဝ်ၼႆႉ ၵႃႇထႃႇမဵတ်ႉတႃႇလီ ၵႃႇထႃႇမဵတ်ႉတႃႇလီၶႃႈ။ ဢၼ်ၼႆႉၼႃႇ ပီႈၼွင်ႉယွၼ်းမႃး လၢႆၵေႃႉလၢႆၵူၼ်းၼႃႇယဝ်ႉ။ ၵွပ်ႈပိူဝ်ႈဝႃႈ ၶႃႈ မၢင်ဝၼ်းၵေႃႈတၼ်း မၢင်ဝၼ်းၵေႃႈဢမ်ႇတၼ်း။ မိူဝ်ႈၼႆႉၶႃႈတၼ်း ၶႃႈတေႁေႃးပၼ် ၵႃႇထႃႇမဵတ်ႉတႃႇလီ။ ယဝ်ႉၵေႃႈ တီႈၵဵင်းမႆႇၼႆႉ မိူဝ်ႈၼႆႉၾူၼ်တူၵ်းတင်းဝၼ်း တင်ႈတႄႇဢဝ်ၶၢတ်ႈမိူင်းလႅင်းမႃး တေႃႇထိုင်တေႃႈလဵဝ်ၼႆႉ ၾူၼ်တူၵ်းႁႅင်းၼႃႇ။ ၵူၼ်းၵေႃႈဢမ်ႇၵႂႃႇလႂ် ဢမ်ႇၸၢင်ႈႁဵတ်းၵၢၼ် ၾူၼ်တူၵ်းႁႅင်းၼႃႇ။ ၶႃႈတေဢၢၼ်ႇၵႃႇထႃႇမဵတ်ႉတႃႇလီၼႃႇ။ ၵႃႇထႃႇမဵတ်ႉတႃႇလီၼႆႉ ပေႃးၽႂ်ႁေႃးၼႆ မဵတ်ႉတႃႇလီၼႃႇၶႃႈဢႃႈ။ မဵတ်ႉတႃႇလီ ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ ၽီၵေႃႈႁၵ်ႉ ၵူၼ်းၵေႃႈႁၵ်ႉ သတ်းၵေႃႈႁၵ်ႉ ဢမ်ႇၸႂ်ႈၵူၼ်းၵေႃႈႁၵ်ႉ ဢမ်ႇၸႂ်ႈၽီၵေႃႈႁၵ်ႉ ၼၼ်ႉၼႃႇၼေႃႈ။ ၼႃႇ ပိူၼ်ႈဝႃႈ ဢမၼုတ်ႉ ၼႃႇ ဢမၼုတ်ႉၼႆႉ ဢမ်ႇၸႂ်ႈၵူၼ်းၶႃႈ တႄႇဝႃႈမၼ်းႁၵ်ႉႁဝ်း။ မၼုတ်ႉတင်းလၢႆၵေႃႈႁၵ်ႉႁဝ်း။ မၼုတ်ႉၼႆႉ ပွင်ႇဝႃႈၵူၼ်းၶႃႈၼႃႇ။ မၼုတ်ႉၵေႃႈႁၵ်ႉ ၵူၼ်းၵေႃႈႁၵ်ႉ ဢမ်ႇၸႂ်ႈၵူၼ်းၵေႃႈႁၵ်ႉ။ ပေႃးႁဝ်းလၢတ်ႈၵႂၢမ်းတႆးႁဝ်းၵေႃႈ ၸဵမ်ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ႁၵ်ႉႁဝ်းၼႃႇ။ ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ လုၵ်ႈလၢင်းႁၵ်ႉ လုၵ်ႈမေးႁၵ်ႉ ပေႃးဝႃႈၽႂ်လႄႈ ၼႃႈႁိူၼ်းဢမ်ႇလီ ၼႆၵေႃႈ လွတ်ႈၵႃႇထႃႇၼႆႉၶႃႈၼႃႇ။ ပေႃးမေးလွတ်ႈ ပေႃးၽူဝ်ၵေႃႈႁၵ်ႉ ပေႃးၽူဝ်လွတ်ႈ မေးၵေႃႈႁၵ်ႉၶႃႈၼႃႇ။ ပေႃးလုၵ်ႈလွတ်ႈ ပေႃႈၵေႃႈႁၵ်ႉ မႄႈၵေႃႈႁၵ်ႉ။ ပေႃးပေႃႈမႄႈလွတ်ႈ လုၵ်ႈဢွၼ်ႇၵေႃႈႁၵ်ႉပေႃႈႁၵ်ႉမႄႈ။ ပေႃးဝႃႈၽူဝ်လွတ်ႈ မေးတေႁၵ်ႉ၊ ပေႃးဝႃႈမေးလွတ်ႈ ၽူဝ်တေႁၵ်ႉ။ ၵူၼ်းၸၢႆးလွတ်ႈၵေႃႈ မႄႈယိင်းႁၵ်ႉ၊ မႄႈယိင်းလွတ်ႈၵေႃႈ ၵူၼ်းၸၢႆးႁၵ်ႉၼႃႇ။ ပိူၼ်ႈႁၵ်ႉႁဝ်း ပိူၼ်ႈသႄႉဢမ်ႇၼႄးႁဝ်း ပိူၼ်ႈႁၵ်ႉႁဝ်းၼႃႇ။ မီးၸိုဝ်ႈသဵင်လီ ၸိုဝ်ႈသဵင်လင် မီးၵူၼ်းႁၵ်ႉၵူၼ်းပႅင်းၼမ် လၢပ်ႈလီ မႅတ်ႉတႃႇလီတႄႉတႄႉၶႃႈ။ မၼ်းမီးသိုၵ်းပိုၼ်းဝႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႃႇ၊ ပၢၼ်ၽြႃးပဵၼ်ၸဝ်ႈႁဝ်း ပုတ်ႉထၵေႃးတမ ၽြႃးမျၢတ်ႈၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၶႃႈၼႆႉၼႃႇ သႃႇထု သႃႇထု။ ပၢၼ်ၽြႃးပဵၼ်ၸဝ်ႈမျၢတ်ႈၼႆႉဝႃႈ ၸဝ်ႈရႁၢၼ်းတႃႇၶဝ် ၸဝ်ႈရႁၢၼ်းမျၢတ်ႈၶဝ်ၸဝ်ႈၼႆႉ ၵႂႃႇၵျၢင်ႉၵႂႃႇၵမ် ၼႂ်းထိူၼ်ႇၼႂ်းၶိူဝ်း ၼႂ်းႁူၺ်ႈၼႂ်းလွႆ ၵႂႃႇၵျၢင်ႉတြႃး ၵႂႃႇၼင်ႈတြႃး ၵႂႃႇၼင်ႈသမႃႇထိ ၸွမ်းတူၼ်ႈမႆႉလူင် ႁႄႉလႄႈ ၽဵတ်ႇၶဝ် ၽီၶဝ် ၽီတူၼ်ႈမႆႉၶဝ် ဢမ်ႇယူႇလႆႈဝႃႈ လူင်းၵႂႃႇၼင်ႈပႂ်ႉ လူင်းၵႂႃႇၼင်ႈပႂ်ႉၸွမ်းလိၼ်ၼႃႇ၊ ၵႂႃႇၼင်ႈပႂ်ႉၸွမ်းလိၼ် ႁႄႉဝႃႈ မိူဝ်ႈလႂ်ၸဝ်ႈရႁၢၼ်းတေမိူဝ်းၼေႃႈၼႆ။ ၵမ်းၼႆႉ ၸဝ်ႈရႁၢၼ်းၶဝ်ၸဝ်ႈသမ်ႉဢုပ်ႇၵၼ်ဝႃႈ ႁဝ်းဢမ်ႇမိူဝ်း ၽႂ်ယႃႇပေမေႃးမေး ၽႂ်ယႃႇပေဢုပ်ႇၵၼ်၊ ႁဝ်းတေၵျၢင်ႉတြႃး ႁဝ်းတေၼင်ႈတြႃးတီႈၼႆႈ ၶၢဝ်းတၢင်း 3 လိူၼ်။ ၽႂ်ယႃႇပေဢုပ်ႇၵၼ် ၽႂ်ယႃႇပေဢုပ်ႇၵၼ် ယႃႇပေမေႃးမေး၊ ႁဝ်းတေယူႇၸွမ်းတူၼ်ႈမႆႉ ႁႂ်ႈၶၢဝ်းတၢင်း 3 လိူၼ် ႁဝ်းတေၵျၢင်ႉတြႃးၼႆဝႃႈ။ ၵမ်းၼႆႉ ၽီၶဝ်လႆႈယိၼ်းဢႃႈ၊ ပေႃးၽီတူၼ်ႈမႆႉလႆႈယိၼ်းဢႃႈ ၽီၸင်ႇဝႃႈ ပေႃးရႁၢၼ်းၸဝ်ႈယူႇတီႈၼႆႈတႄႉ ႁဝ်းမီးလုၵ်ႈမီးလၢင်း ႁိူၼ်းႁဝ်းၵေႃႈယူႇၼိူဝ်တူၼ်ႈမႆႉ လုၵ်ႈလၢင်းႁဝ်းၵေႃႈလူဝ်ႇၶိုၼ်ႈယူႇၼိူဝ်တူၼ်ႈမႆႉ၊ ႁဝ်းဢမ်ႇမီးတီႈၼွၼ်း ႁဝ်းဢမ်ႇမီးတီႈယူႇ ႁဝ်းတေႁႂ်ႈရႁၢၼ်းၼႆႉမိူဝ်းၼႆဝႃႈ။ ၶဝ်ၸင်ႇၽွမ်ႉၵၼ် လွၵ်ႇရႁၢၼ်း ၵမ်ႈၽွင်ႈပျႃးၼႄ ဢၢႆတူႇဢၢႆမဵၼ် ၵမ်ႈၽွင်ႈဢွၵ်ႇၼႄ သဵင်လီၵူဝ်လီၵၢၵ်ႇ ၵမ်ႈၽွင်ႈမႃးလွၵ်ႇ ၵူႈလၢႆးလၢႆးၼႃႇ။ ရႁၢၼ်းၸဝ်ႈၶဝ်ဝႃႈ ပေႃးၼႆတႄႉ တီႈၼႆႈၼႆႉ ၽဵတ်ႇႁၢႆႉၽီႁၢႆႉၼႃႇ၊ ႁဝ်းမိူဝ်းၸူးၽြႃးပဵၼ်ၸဝ်ႈၶိုၼ်းဢႃႈ။ ရႁၢၼ်းၸဝ်ႈၶဝ်ၸင်ႇၵျွၵ်ႉမႃးၸူးၶႃႈၽြႃးပဵၼ်ၸဝ်ႈ မႃးလၢတ်ႈၼႄၽြႃးပဵၼ်ၸဝ်ႈဝႃႈ ၼႂ်းထိူၼ်ႇတီႈၼၼ်ႈၼႆႉ ယူႇဢမ်ႇလႆႈ၊ ၽဵတ်ႇၶဝ်ၽီၶဝ်ႁၢႆႉၼႃႇၶႃႈ၊ ၵႂႃႇၼင်ႈတြႃးဢမ်ႇလႆႈ ၵႂႃႇ ၶဝ်မႃးယႃႉမႃးၵဝ်း မႃးဢူၼ်မႃးမေႃး မႃးလွၵ်ႇ မႃးပွႆႇဢၢႆတူႇဢၢႆမဵၼ် ဢမ်ႇယူႇလႆႈၶႃႈၼႃႇ။ ၸဝ်ႈၽြႃးပဵၼ်ၸဝ်ႈၸင်ႇၶိုၼ်းဝႃႈ ပေႃးၸိူင်ႉၼၼ် ၸဝ်ႈၶဝ်မႃး ၽြႃးပဵၼ်ၸဝ်ႈတေသွၼ်ပၼ်ၵႃႇထႃႇပုၵ်ႉၼႆႉ ၵျၢၵ်ႈႁႂ်ႈလႆႈၵူႈၵေႃႉ။ ပေႃးဝႃႈသူၸဝ်ႈၵျၢၵ်ႈလႆႈၵႃႇထႃႇပုၵ်ႉၼႆႉယဝ်ႉၼႆ သူၸဝ်ႈၶိုၼ်းၵႂႃႇယူႇၶိုၼ်းၵႃႈၼၼ်ႉၼႃႇ၊ ၽီၶဝ်တေလႆႈၵုသူဝ်ႇၸွမ်းသူၸဝ်ႈ ႁႅဝ်လႄႈ ၽီၶဝ်ၵေႃႈတေမႃးလုမ်းလႃးသူၸဝ်ႈၶိုၼ်း ၼႆၶႃႈ။ ၵမ်းၼႆႉ ရႁၢၼ်းၸဝ်ႈၶဝ်ၵေႃႈ ၸင်ႇသွၼ်ဢဝ်ၵႃႇထႃႇမဵတ်ႉတႃႇဢၼ်ၼႆႉ ႁႄႉလႄႈ လႆႈလီငၢမ်း။ ပေႃးလႆႈလီငၢမ်း ဢဝ်ၶိုၼ်းၵျွၵ်ႉၵႂႃႇယူႇၼႂ်းထိူၼ်ႇၼႂ်းၶိူဝ်း ၵႂႃႇၼင်ႈတြႃးၶိုၼ်းတီႈၼၼ်ႈၼႆဝႃႈ။ ပေႃးၵႂႃႇႁွတ်ႈၵေႃႈ ၸဝ်ႈရႁၢၼ်းၶဝ်ၵေႃႈ ၵႂႃႇလွတ်ႈၵႃႇထႃႇၼႆႉၼႃႇ။ ပေႃးၵႂႃႇလွတ်ႈၼႆ ၽီၶဝ်ၵေႃႈလႆႈယိၼ်းၼႃႇ။ ပေႃးၽီၶဝ်လႆႈယိၼ်းၼႆ ဢေႃႈ ၼႆႉၵႂၢမ်းၽြႃးပဵၼ်ၸဝ်ႈၼႆႉ ၵႃႇထႃႇလီ ၵႃႇထႃႇမျၢတ်ႈၼႆႉ ၵႃႇထႃႇမဵတ်ႉတႃႇလီၼႆႉ ၵႃႈၼႆႉ ၵမ်းပဵၼ်ၽီၶဝ်တင်းသဵင်ႈၵေႃႈ ၽွမ်ႉၵၼ်ႁၵ်ႉႁူမ်ၸူမ်းပႅင်း ၽွမ်ႉၵၼ်မႃးလူႇမႃးဝႆႈ ၵႂႃႇႁႃမၢၵ်ႇမႆႉမႃးလူႇမႃးတၢၼ်း ၵႂႃႇႁႃမွၵ်ႇႁွမ်ႁွမ်မႃးလူႇမႃးတၢၼ်း။ ဢူဝ်ႈ ၵမ်းၼႆႉ ၶဝ်ႁူမ်ၸူမ်းၼႃႇ ၵမ်းၼႆႉ ၶဝ်ႁူမ်ၸူမ်းၼႃႇ။ ပေႃးဝႃႈ ရႁၢၼ်းၸဝ်ႈၶဝ် လွတ်ႈၵႃႇထႃႇၼႆႉ ၶဝ်ၸူမ်းၼႃႇ။ ၽွမ်ႉၵၼ်မႃးလူႇမႃးဝႆႈ ၽွမ်ႉၵၼ်မႃးလူႇမႃးတၢၼ်း မီးမၢၵ်ႇမႆႉမၢၵ်ႇတွၵ်ႇၵေႃႈမႃးလူႇ မီးမွၵ်ႇၵေႃႈမႃးလူႇ။ ၽီၶဝ်ၵေႃႈ ၶႂ်ႈလႆႈၵုသူဝ်ႇ ၸင်ႇဝႃႈပဵၼ်မႃး ၵႃႇထႃႇမဵတ်ႉတႃႇလူင်ၼႆဝႃႇ ၵႃႇထႃႇမဵတ်ႉတႃႇလူင်။ မီးၼႂ်းပႃႇလိၵီႇၶႃႈ မီးၼႂ်းပႃႇလိၵီႇ ၼႂ်းပႃႇလိၵီႇၼႆႉ တႅမ်ႈဝႆႉၸိုဝ်ႈဝႃႈ မဵတ်ႉတႃႇသုၵ်ႈၼႆၶႃႈၼႃႇ။ မဵတ်ႉတႃႇသုၵ်ႈ မဵတ်ႉတႃႇသုၵ်ႈၼႆႉ ႁဝ်းသုၵ်ႈၼႃႈၼႆႉၼႃႇ။ ပေႃးဝႃႈႁဝ်းပဝ်ႇၼမ်ႉႁႂ်ႈႁဝ်းလၢင်ႉၼႃႈၼႆၵေႃႈ ပိူၼ်ႈဝႃႈသုၵ်ႈၼႃႈၼၼ်ႉၼႃႇ။ ပဝ်ႇၼမ်ႉသုၵ်ႈၼႃႈၵေႃႈလီ ပဝ်ႇၼမ်ႉႁႂ်ႈၵိၼ်ၵေႃႈလီ ပဝ်ႇၼမ်ႉႁႂ်ႈလဵင်ႉပိူၼ်ႈၵေႃႈလီ ပဝ်ႇၼမ်ႉႁႂ်ႈၵိၼ်ၵေႃႉလဵဝ်ၵေႃႈလီ ပဝ်ႇၼမ်ႉလၢင်ႉၼႃႈၵေႃႈလႆႈ ပဝ်ႇၼမ်ႉႁႂ်ႈဢၢပ်ႇၵေႃႈလႆႈၼႃႇ ပဵၼ်မဵတ်ႉတႃႇ။ ဢမ်ႇၼၼ်ၵေႃႈ လွတ်ႈလၢႆလၢႆ လွတ်ႈသၢမ်ပႅၼ်ႇၵေႃႈလႆႈၶႃႈ။ ပေႃးလွတ်ႈသၢမ်ပႅၼ်ႇၵေႃႈ မဵတ်ႉတႃႇလီ ၽီၵေႃႈႁၵ်ႉ ၵူၼ်းၵေႃႈႁၵ်ႉၶႃႈ။ ၽီၵေႃႈႁၵ်ႉ ၵူၼ်းၵေႃႈႁၵ်ႉ။ ၵမ်းၼႆႉ လွတ်ႈၵႃႇထႃႇၶႃႈၼေႃႈ။ ၵႃႇထႃႇမဵတ်ႉတႃႇ ၵႃႇထႃႇမဵတ်ႉတႃႇလူင်ၶႃႈ။ ၵႃႇထႃႇမဵတ်ႉတႃႇလူင် ၸိုဝ်ႈၼႂ်းပႃႇလိတႄႉ ပိူၼ်ႈဝႃႈ မဵတ်ႉတႃႇသုတ်ႈၼႃႇၶႃႈ မဵတ်ႉတႃႇသုတ်ႈ။ မီးပီႈၼွင်ႉယွၼ်းမႃးၼမ်ၼႃႇၼႆ ႁဝ်းၶႂ်ႈလႆႈလုင်းသြႃႇ ၵႃႇထႃႇမဵတ်ႉတႃႇလီ ႁဝ်းၶႃႈလႆႈၼႃႇ ႁႂ်ႈပေႃႈလဵင်ႉႁၵ်ႉ ႁႂ်ႈမႄႈလဵင်ႉႁၵ်ႉ ၵမ်ႈၽွင်ႈၵေႃႈ ႁႂ်ႈၽူဝ်ႁၵ်ႉ ၵမ်ႈၽွင်ႈၵေႃႈ ႁႂ်ႈမေးႁၵ်ႉ ၵမ်ႈၽွင်ႈၵေႃႈ ႁႂ်ႈၵူၼ်းတင်းလၢႆႁၵ်ႉၼေႃႈ။ ပေႃးလွတ်ႈၵႃႇထႃႇၼႆႉ ၼိုင်ႈဝၼ်းလွတ်ႈသၢမ်ပႅၼ်ႇ သၢမ်ပႅၼ်ႇၼႆႉ လီၵမ်းလဵဝ်ၶႃႈ ႁၼ်ဢၵျူဝ်းၵမ်းလဵဝ်။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု သႃႇထု။ ယသႃႇၼုၽဝတေႃး ယၵ်ႉၶႃႇ ၼေႇဝ တသဵၼ်ႇတိ ၽီႇသၼမ်ႇ ယိၼ်ႇၺိ ၸေႇဝ ၼုယုၸၼ်ႇတေႃး ရတ်ႉတိင်ႇတိဝ မတၼ်ႇတိတေႃး သုၶမ်ႇ သုပတိ သုတေႃး ၸ ပႃႇပမ်ႇ ၵိၼ်ႇၸိၼ ပသ်သတိ ဢေႇဝမႃႇတိ ၵုၼုပေႇတမ်ႇ ပရိတမ်ႇ တမ်ႇ ၽၼႃႇမႁေႇ။ ၵရၼီႇယ မတ်ႉထ ၵုသလေႇၼ ယၼ်ႇတ သၼ်ႇတမ်ႇ ပတမ်ႇ ဢၽိသမဵတ်ႉၸ သၵ်ႉၵေႃး ဢုၸူႇၸ သုႁုၸူႇၸ သုဝၸေႃးၸသ မုတု ဢၼတိမႃႇၼီႇ။ သၼ်ႇတုသၵ်ႉၵေႃးၸ သုၽလေႃးၸ ဢပၵေႇၸေႃးၸ သရႁုၵဝုတ်ႉထိ သၼ်ႇတိရိယေႃးၸ ၼိပႃႇၵေႃးၸ ဢပႃႇၵပေႃး ၵုလေႇသၼၼုၵိထေႃး ၼၸ ၶုတ်ႉတမႃႇၸႃႇရေႇ ၵိၼ်ႇၸိယေႇၼ ဝိၺူႇ ပရေႇ ဢုပဝတေႇယုင်ႇ သုၶီၼေႃးဝ ၶေႇမိၼေႃး ႁုၼ်ႇတု သပ်ႉပေႇ သတ်ႉတႃႇ ၽဝၼ်ႇတု သုၶီတတႃႇ။ ယေႇၵေႇၸိ ပႃႇၼၽူႇတတ်ႉထိ တသႃႇဝႃႇ ထႃႇဝရႃႇဝ ၼဝသေႇသႃႇ တီႇၶႃႇဝႃႇ ယေႇဝ မႁၼ်ႇတႃႇ မၸ်ႉၸျိမႃႇ ရသၵႃႇ ဢၼုၵထူႇရႃႇ တိထႃႇယေႇဝ ဢတိထႃႇယေႇဝ တူႇရေႇ ဝသၼ်ႇတိ ဢဝိတူႇရေႇ ၽူႇတႃႇဝ သမ်ႇၽဝေႇသီႇဝ သပ်ႉပသတ်ႉတႃႇ ၽဝၼ်ႇတု သုၶီတတႃႇ။ ၼ ပရေႃးပရမ်ႇ ၼိၵုပေႇထ ၼႃႇတိမၺ်ႇၺေႇထ ၵထၸိၼ ၵိၼ်ႇၸိ ပျႃႇရေႃးသၼႃႇ ပတိၵ်ႉၶသၺ ၼိယမိၺသ တုၵ်ႉၶမိတ်ႉၸေႇယ မႃႇတႃႇ ယထႃႇၼိယမ်ႇ ပုတ်ႉတမႃႇယုသႃႇ ဢေႇၵပုတ်ႉတမၼုရၶေႇ ဢေႇဝမ်ႇပိ သပ်ႉပၽူႇတေႇသု မႃႇၼသမ်ႇ ၽဝယေႇ ဢပရိမႃႇၼမ်ႇ မေႇတဵၼ်ႇၸ သပ်ႉပလေႃးၵသမိင်ႇ မႃႇၼသမ်ႇ ၽဝယေႇ ဢပရိမႃႇၼမ်ႇ ဢုထမ်ႇ ဢထေႃးၸ တိရိယၼ်ႇၸ ဢသမ်ႇပတမ်ႇ ဢဝေႇရမသပတမ်ႇ တိထမ်ႇ ၸရမ်ႇ ၼိသိၼ်ႇၼေႃးဝ သယႃႇၼေႃး ယႃႇဝတသ်ႉသ ဝိတမိတ်ႉထေႃး ဢေႇတမ်ႇ သတိင်ႇ ဢထိထေႇယ ပြမ်ႇမမေႇတမ်ႇ ဝိႁႃႇရမိတ်ႉထမႃႇႁု တိထိၼ်ႇၸ ဢၼုပၵမ်ႇမ သီႇလဝႃႇ တသ်ႉသၼေႇၼ သမ်ႇပၼ်ႇၼေႃး ၵႃႇမေႇသု ဝိၼယၵေႇထမ်ႇ ၼႁိ ၸႃႇတုၵပ်ႉၽသေႇယ ပုၼရေႇတိ။ မဵတ်ႉတႃႇသုတ်ႈ သုတ်းတီႈၼႆႈၶႃႈ။ ၼႆႉၶႃႈ မဵတ်ႉတႃႇသုတ်ႈ ၵႃႇထႃႇမဵတ်ႉတႃႇသုတ်ႈ ပဵၼ်ၵႃႇထႃႇလီၶႃႈ။ သႃႇထု သႃႇထု သႃႇထု။ ၵႃႇထႃႇမဵတ်ႉတႃႇလီ ၵႃႇထႃႇမဵတ်ႉတႃႇလူင် ၵႃႇထႃႇမဵတ်ႉတႃႇယႂ်ႇ။ ပေႃးၽႂ်ၵျၢၵ်ႈလႆႈဢူမ်သူပ်းၵေႃႈ ယိင်ႈၶႅၼ်းလီ။ ပေႃးႁဝ်းဢမ်ႇၵျၢၵ်ႈလႆႈဢူမ်သူပ်း ႁဝ်းၵေႃႈတူၺ်းတူဝ်ႁႂ်ႈႁေႃး။ ပေႃးၶႂ်ႈလႆႈသင်ႇမႃး ပဵၼ်လိၵ်ႈတႆးၵေႃႈမီး ပဵၼ်လိၵ်ႈမၢၼ်ႈၵေႃႈမီး ပဵၼ်လိၵ်ႈထႆးၵေႃႈမီး။ ပေႃးဝႃႈ ႁဝ်းလွတ်ႈၵႃႇထႃႇၼႆႉ လႆႈဢၵျူဝ်းၸၢတ်ႈၼႆႉၵမ်းလဵဝ်ၼႆၶႃႈဝႃႈ။ မိူၼ်ၼင်ႇႁဝ်းႁၵ်ႉတူဝ်ၵဝ်ႇ ပေႃးႁဝ်းႁၵ်ႉတူဝ်ၵဝ်ႇ ႁဝ်းၵေႃႈလူဝ်ႇပူၵ်းပွင်တူဝ်ၵဝ်ႇ ႁႂ်ႈမီးၵၢမ်ႇမီးမုၼ် ပူၵ်းပွင်တူဝ်ၵဝ်ႇ ႁႂ်ႈမီးၵုသူဝ်ႇလီ ႁႂ်ႈမီးၵၢမ်ႇလီ။ ပေႃးၽႂ်ႁၵ်ႉတူဝ်ၵဝ်ႇ လူဝ်ႇလႆႈလုမ်းလႃးတူဝ်ၵဝ်ႇ လူဝ်ႇလႆႈႁႃတၢင်းႁူႉသႂ်ႇတူဝ်ၸဝ်ႈၵဝ်ႇ လူဝ်ႇလႆႈသၢင်ႈပႃႇရမီႇပၼ်တူဝ်ၸဝ်ႈၵဝ်ႇ။ ပေႃးဝႃႈတူဝ်ၸဝ်ႈၵဝ်ႇၼႆႉ ပေႃးမီးပႃႇရမီႇ ႁဵတ်းသင်ၵေႃႈဢွင်ႇငၢႆႈ။ တူဝ်ၸဝ်ႈၵဝ်ႇၼႆႉ လူဝ်ႇလႆႈမီးပႃႇရမီႇ။ တႃႇတေမီးပႃႇရမီႇၼႆႉ လူဝ်ႇလႆႈၽိုၵ်း လွတ်ႈၵႃႇထႃႇပၼ်ၵူႈဝၼ်းၵူႈဝၼ်း ယဝ်ႉၵေႃႈၼင်ႈသမႃႇထိ ၼင်ႈသမႃႇထိ 1 ဝၼ်း ၵမ်ႈႁဝ်းပဵၼ်လႆႈ တၼ်းၵေႇ ၼင်ႈၵေႇ တၼ်းၼမ် ၼင်ႈၼမ် တၼ်းႁိုင်ၵေႃႈၼင်ႈႁိုင် တၼ်းဢိတ်းၼိုင်ႈၵေႃႈၼင်ႈဢိတ်းၼိုင်ႈ။ ၵၢၼ်ၼင်ႈသမႃႇထိ လႄႈတင်းၵၢၼ်လွတ်ႈၵႃႇထႃႇၼႆႉ မၼ်းၸွမ်းၵၼ်။ ၵႃႇထႃႇပဵၼ်ဢီႈယႃတႃး ၵၢၼ်ၽႃႇဝၼႃႇ ပဵၼ်ဢီႈယႃၵိၼ်ၼႆဝႃႈ။ ၵၢၼ်ၽႃႇဝၼႃႇၼႆႉ ပဵၼ်ဢီႈယႃၵိၼ် ၼႂ်းတူဝ်ၵမ်းလဵဝ်။ ၵၢၼ်လွတ်ႈၵႃႇထႃႇၼႆႉ ပဵၼ်ဢီႈယႃတႃး။ ဢီႈယႃတႃးၼႆႉ မိူၼ်ႁိုဝ်ၼႆ မိူၼ်ၼင်ႇၵူၼ်းၵျိူၵ်ႈသၼပ်ႉၶႃး ပိူၼ်ႈၵေႃႈတႃးသၼပ်ႉၶႃး။ ၵူၼ်းၵျိူၵ်ႈ လွင်ႈႁၢင်ႈလီ ပိူၼ်ႈၵေႃႈတႃးႁၢင်ႈလီၶိုၼ်ႈမႃး ၼၼ်ႉၼႃႇ။ ပေႃးဝႃႈတႃးၼႆႉ ပွင်ႇဝႃႈၸိူင်ႉၼၼ် တႃးသီၼၼ်ႉၼႃႇၼေႃႈ တႃးသီႁႂ်ႈႁၢင်ႈလီ။ ၸင်ႇဝႃႈ ၵႂၢမ်းပိူၼ်ႈဝႃႈသွင်ၶေႃႈ လွတ်ႈၵႃႇထႃႇၼႆႉ ပဵၼ်ဢီႈယႃတႃးၼႆႉ ၽႃႇဝၼႃႇၼႆႉ ၽႃႇဝၼႃႇ ဢၼ်ဝႃႈပဵၼ်ၽႃႇဝၼႃႇ ၽႃႇဝၼႃႇၼႆႉ ၽႃႇဝၼႃႇၼႆႉ ပဵၼ်ဢီႈယႃၵိၼ်။ ၽႃႇဝၼႃႇၼႆႉ ႁဵတ်းၸိူင်ႉႁိုဝ်ၼႆ ၽႃႇဝၼႃႇၼႆႉၵေႃႈ ၼင်ႈသမႃႇထိၼႆႉ ဢဝ်မိုဝ်းႁဝ်း ၶွၼ်ၶႂႃ တၢင်ႇၶွၼ်သၢႆႉ၊ ဢဝ်တိၼ်ႁဝ်း ၶွၼ်ၶႂႃ တၢင်ႇၶွၼ်သၢႆႉ ၼင်ႈၶႆႇၵုတ်ႇ။ ပေႃးၼင်ႈၶႆႇၵုတ်ႇယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ၼင်ႈသိုဝ်ႈသိုဝ်ႈ ယဝ်ႉၵေႃႈ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း။ ႁဝ်းႁဵတ်းၸိူင်ႉၼႆ ပိူၼ်ႈဝႃႈ ၵၢၼ်ၼင်ႈသမႃႇထိၼႆႉ ၵုသူဝ်ႇယႂ်ႇၼႃႇ ၵုသူဝ်ႇယႂ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇလႆႈၽိုၵ်းၼင်ႈသမႃႇထိဢိတ်းၼိုင်ႈ ယဝ်ႉၵေႃႈ လွတ်ႈၵႃႇထႃႇၼမ်ၼမ်။ ၵႃႇထႃႇၼႆႉ လူဝ်ႇလွတ်ႈၼမ်ၼမ်။ ပေႃးဝႃႈ ၵႃႇထႃႇၼႆႉ ပၼ်ဢၵျူဝ်း ၸၢတ်ႈၼႆႉၵမ်းလဵဝ်ၼႆဝႃႈ၊ ပၼ်ဢၵျူဝ်း ပၸ်ႉၸုပၼ်ႇ ၸၢတ်ႈၼႆႉၵမ်းလဵဝ်ၼႆၶႃႈ။ လွတ်ႈၵႃႇထႃႇ ဢမ်ႇၸႂ်ႈဝႃႈ ၼင်ႈလွတ်ႈ တေႃႇၼႃႈၽြႃးၵူၺ်းႁႃႉၼႆ ဢမ်ႇၸႂ်ႈ။ ၵႂႃႇႁဵတ်းၵၢၼ်ၵေႃႈ လွတ်ႈလႆႈ၊ ႁေႃႈၵႃးႁေႃႈလူတ်ႉယူႇၵေႃႈ လွတ်ႈလႆႈ၊ ပႆတၢင်းယူႇၵေႃႈ လွတ်ႈလႆႈ၊ ၶိုၼ်ႈႁူၺ်ႈလူင်းလွႆယူႇၵေႃႈ လွတ်ႈလႆႈ၊ ၵႂႃႇၼႂ်းထိူၼ်ႇၼႂ်းၶိူဝ်းၵေႃႈ လွတ်ႈလႆႈ၊ ႁဵတ်းသူၼ်ႁဵတ်းၼႃးယူႇၵေႃႈ လွတ်ႈလႆႈ။ ၵၢၼ်လွတ်ႈၵႃႇထႃႇၼႆႉ ယူႇတီႈၸႂ်ႁဝ်း၊ ႁဝ်းလွတ်ႈတီႈလႂ်ၵေႃႈ လႆႈၵူႈတီႈၶႃႈ။ ၵူၺ်းၵႃႈ ႁႂ်ႈႁဝ်းလႆႈလွတ်ႈၵူႈဝၼ်းၵူႈဝၼ်းၵူၺ်း။ ပေႃးႁဝ်းလွတ်ႈၼႆ မၼ်းတိုၼ်းမီးၽွၼ်းလီၼႃႇ၊ မၼ်းတိုၼ်းမီးၽွၼ်းလီ။ မီးပီႈၼွင်ႉမႃးယွၼ်းထၢမ်ပိူဝ်းထူဝ်းၵမ်းၼႃႇ၊ တေလၢတ်ႈပၼ်ပိူဝ်းထူဝ်းႁႂ်ႈၵမ်း။ မီးၸိုဝ်ႈဝႃႈ ပိူဝ်းထူဝ်း မႂ်ႇသုင်ၶႃႈ 0661404369။ ပေႃးဝႃႈ ႁႂ်ႈလီတႄႉတႄႉတႄႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၵႃႈၼေႃႈ။ ပေႃးဝႃႈသြႃႇၼႆႉ လူဝ်ႇလႆႈလၢတ်ႈသိုဝ်ႈသိုဝ်ႈ။ ပေႃးဝႃႈဢဝ်ႁႂ်ႈလီၼႃႇ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်း။ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း။ ႁႃမႂ်ႇၵေႃႈလႆႈယူႇၼႃႇ၊ ႁႃမႂ်ႇၵေႃႈလႆႈယူႇ။ ပေႃးဝႃႈသူၸဝ်ႈႁႃတၢင်ႇတီႈ ႁႃယၢပ်ႇ ႁႃၼၢၼ်းလႆႈ ပေႃးၼႆ မႃးသိုဝ်ႉတီႈ ပေႃႈသြႃႇမိူင်းလီ၊ သြႃႇမိူင်းလီ ၶၢႆမၢႆၽူင်းဢၼ်လီ ၶၢႆမၢႆၽူင်းလီ ပိူၼ်ႈႁွင်ႉဝႃႈ ဝိူဝ်းမွင်းၶူၼ်း၊ ဝိူဝ်းမွင်းၶူၼ်း။ ဝိူဝ်းမွင်းၶူၼ်းၼႆႉၵေႃႈ ပွင်ႇဝႃႈ ဝိူဝ်းလီၼႃႇ၊ လီၵူႈတူဝ် လီၵူႈတူဝ်။ ပဵၼ်ၵူႈ ပဵၼ်ၵူႈၵေႃႈ လီၵူႈၵူႈ သဵမ်ၵႃႈ ယဝ်ႉၵေႃႈ သုၼ်မၼ်းမီးတူဝ်လဵဝ်ၵူၺ်းၼႃႇ၊ သုၼ်မၼ်းမီးတူဝ်လဵဝ်ၵူၺ်း။ ပေႃးဝႃႈတေၵႂႃႇႁႃၼႆ မၢင်ပွၵ်ႈၵေႃႈႁႃယၢပ်ႇ ၼႆၵေႃႈ သိုဝ်ႉတီႈၼႆႈ ၶဝ်တေသူင်ႇပႆသၼီးပၼ်ၵူၺ်း၊ သူင်ႇထိုင်သူၸဝ်ႈ ၶႃႈၵေႃႈထႅင်ႈပၼ်ထႅင်ႈ ၵႂၢမ်းဝႆႈၽြႃးထႅင်ႈၼိုင်ႈပပ်ႉ၊ ထႅင်ႈပၼ်ၵႂၢမ်းဝႆႈၽြႃးထႅင်ႈၼိုင်ႈပပ်ႉ။ ၵႂၢမ်းဝႆႈၽြႃးၵေႃႈလႆႈ မၢႆၽူင်းလီလီၵေႃႈလႆႈၼႃႇ။ ၵႂၢမ်းဝႆႈၽြႃးၼၼ်ႉ ၵျိူၵ်ႈဢၼ်လႂ်ၵေႃႈ လိူၵ်ႈႁေ ဢၢၼ်ႇဢဝ်။ ပေႃးဝႃႈမီးၵႃႇထႃႇၼမ် ၵႃႇထႃႇမဵတ်ႉတႃႇလီၵေႃႈပႃး၊ ၵႃႇထႃႇၵႃႉၶၢႆလီၵေႃႈပႃး။ ပေႃးဝႃႈ ၵႃႇထႃႇၼႆႉ လူဝ်ႇလႆႈမေႃၵႃႇထႃႇၵႃႉၶၢႆလီၸွမ်း၊ ႁဝ်းၶၢႆႁင်းၵေႃႈ တေလႆႈၶၢႆလီၼႃႇ။ ၵႃႇထႃႇၵႃႉၶၢႆလီၼႆႉ လူဝ်ႇၽိုၵ်းလွတ်ႈ။ ႁဝ်းမီးသင်ၶၢႆၵေႃႈ ၶၢႆလီဢေႃႈ။ မႃးထႅင်ႈၵေႃႉယဝ်ႉၶႃႈ၊ ယွၼ်းထၢမ်ထႅင်ႈဝႃႈ ယွၼ်းထၢမ်မၢႆၽူင်းဢိၼ်းလူး။ မႂ်ႇသုင်ၶႃႈ။ 082-3131-647 ၼႃႇ။ ဢၼ်ၼႆႉႁႃမႂ်ႇၶႃႈ။ ပေႃးဝႃႈၼႂ်းတူဝ်ၼပ်ႉၼႆႉ တႃႇႁူၵ်းၵူႈၼႆႉ ပိူၼ်ႈဝႃႈယႃႇပေၸႂ်ႉ။ မီးသင်ဢႃႇ တီႈပိူၼ်ႈဝႃႈယႃႇပေၸႂ်ႉ။ 12 13 18 ၼႆႉ ပိူၼ်ႈဝႃႈယႃႇပေၸႂ်ႉၼႃႇ။ 21 31 81 ဢၼ်ၼၼ်ႉၵေႃႈ ယႃႇပေၸႂ်ႉၼႃႇ။ 27 37 67 ဢၼ်ၼၼ်ႉၵေႃႈ ယႃႇပေၸႂ်ႉ။ 76 73 72 ၼႃႇ ပိူၼ်ႈဝႃႈႁႂ်ႈဝႄႈႁူၵ်းတူဝ်ၼၼ်ႉလႄႈ၊ ႁူၵ်းၵူႈၼၼ်ႉၼႃႇ ႁူၵ်းၵူႈၼႆႉ။ ၼႂ်းၶဝ်ႁူၵ်းၵူႈၼႆႉ ပေႃးႁဝ်းၵႂႃႇႁၼ်ၼႆၵေႃႈ ႁဝ်းယႃႇပေသိုဝ်ႉ။ မၼ်းတေပၼ်တၢင်းယၢပ်ႇၽိုတ်ႇၵူၼ်းႁဝ်း၊ ႁိူဝ်ႉယဝ်ႉတေလႆႈႁိူဝ်ႉထႅင်ႈ၊ ယၢပ်ႇယဝ်ႉတေလႆႈယၢပ်ႇထႅင်ႈ။ ၵႂႃႇၶၢဝ်းယၢဝ်း။ ၽူင်းၵၢတ်ႉ မျၢၼ်ႇမႃႇငူၺ်ႇ ပႆႇလွၵ်ႉလႄႈဝႃႈ။ ငိုၼ်းမၢၼ်ႈၼႆႉ ဢမ်ႇလႆႈၸႂ်ႉၶႃႈ။ တီႈမိူင်းၼႆႉ ပိူၼ်ႈၸႂ်ႉငိုၼ်းထႆးၵူၺ်းဢေႃႈ။ သိုဝ်ႉၵေႃႈသိုဝ်ႉငိုၼ်းထႆး၊ ၶၢႆၵေႃႈၶၢႆငိုၼ်းထႆး။ ၵၢတ်ႉၽူင်းၵေႃႈ ပဵၼ်ၵၢတ်ႉၽူင်းဢၼ်ၸႂ်ႉတီႈမိူင်းထႆးၵူၺ်းၶႃႈ။ ၼႃႇ ၸႂ်ႉတီႈမိူင်းထႆးၵူၺ်းၶႃႈ။ မႂ်ႇသုင်ၶႃႈ ယွၼ်းထၢမ်မၢႆၽူင်းဢိတ်းၼိုင်ႈၶႃႈ။ 062 645 54993 ၼႆႉ ဢၼ်ၼႆႉ ၶႅမ်ႉၸႃႉၼႆႉ 5499 ၼႆႉ 5499 ၼႆႉၼႃႇ ၶၢႆၶွင်ဢွၼ်ႊလၢႆႊၼႆႉ လႆႈထီႉၼိုင်ႈယဝ်ႉ။ 5499 ၶၢႆၶွင်ဢွၼ်ႊလၢႆႊၼႆႉၼႃႇ လႆႈထီႉၼိုင်ႈဢႃႉ။ မၼ်းမေႃၼႄႉၼမ်းၶူဝ်းၶွင်ၼႃႇ၊ မၼ်းမေႃလၢတ်ႈႁႂ်ႈလုၵ်ႈၵႃႉပွင်ႇၸႂ်၊ မၼ်းမေႃဢုပ်ႇပၼ်လုၵ်ႈၵႃႉမၼ်း လႅင်းၸႂ်လႆႈလီၼႃႇ၊ မၼ်းမေႃၵပ်းသိုပ်ႇလုၵ်ႈၵႃႉ၊ မၼ်းမေႃသပ်းလႅင်းပၼ်လုၵ်ႈၵႃႉ၊ မၼ်းႁဵတ်းႁႂ်ႈလုၵ်ႈၵႃႉၼႆႉ ပွင်ႇၸႂ်ၵႂႃႇ လွင်ႈလႂ်လွင်ႈၼၼ်ႉ။ ၵွပ်ႈပိူဝ်ႈဝႃႈ ၽႃႇရမီႇတူဝ်ၼပ်ႉ 5499 ၼႆႉ ထီႉၼိုင်ႈယဝ်ႉၼႃႇ၊ 5499 ၼႆႉ ထီႉၼိုင်ႈယဝ်ႉ ၵူၼ်းၶၢႆၶွင်ဢွၼ်ႊလၢႆႊၶဝ်။ လွင်ႈဢုပ်ႇ လွင်ႈလၢတ်ႈ လွင်ႈသပ်းလႅင်း လွင်ႈပိင်ႇၺႃႇတၢင်းႁူႉ ဢၼ်ႁဵၼ်းမႃးၵေႃႈ ၶဝ်တွင်းလႆႈမူတ်း။ လွင်ႈပိင်ႇၺႃႇဢၼ်လဵပ်ႈႁဵၼ်းၵေႃႈ ၶဝ်လဵပ်ႈႁဵၼ်းလႆႈၼမ်။ လွင်ႈလိုၵ်ႉ ထိုင်လွၼ်ႉထိုင်မွၼ်း ထိုင်လွၼ်ႉထိုင်ၵႅၼ်ႇၵေႃႈ ၶဝ်ႁူႉလႆႈ။ ၵူၼ်းမီးတူဝ်ၼပ်ႉ 5499 ၼႆႉ ပဵၼ်ၵူၼ်းႁူႉတႄႉ ပဵၼ်ၵူၼ်းမေႃတႄႉ ပဵၼ်ၵူၼ်းတီႈဢၼ်ႁူႉတႄႉတႄႉ မေႃတႄႉတႄႉ။ မိူၼ်ၼင်ႇၵူၼ်းဢၼ်ပဵၼ် ႁဵတ်းပၢင်တၢၼ်ႈၶႆႈၼႃႇ၊ ၵူၼ်းႁဵတ်းပၢင်တၢၼ်ႈၶႆႈ ၵူၼ်းဢုပ်ႇၵူၼ်းလၢတ်ႈ သၽေႃးတြႃး ၵူၼ်းဢၼ်ၵႂႃႇသွၼ်ပိူၼ်ႈ မိူၼ်ၼင်ႇၶူးသွၼ်ၶဝ် ၽူႈသွၼ်ပၼ်ပိူၼ်ႈတင်းလၢႆၼႆႉ ထုၵ်ႇလီမီး 5499 ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႈၽႂ်မီး 5499 ပေႃးၼႆ ႁဝ်းၵႂႃႇလၢတ်ႈတီႈလႂ် ၵႂႃႇဢုပ်ႇတီႈလႂ်ၼႆၵေႃႈ မၼ်းတေလႆႈသပ်းလႅင်း ပွင်ႇၸႅင်ႈလႅင်းၸႂ် ဢၼ်ၵူၼ်းထွမ်ႇၶဝ်ၼႆႉ လႅင်းလူင်းၵႂႃႇ ပွင်ႇၸႂ်လူင်းၵႂႃႇ။ ပိူၼ်ႈတေဢၢမ်းသူၸဝ်ႈဝႃႈ ဢလူဝ်း မၼ်းၸဝ်ႈလၢတ်ႈလႆႈလီၼႃႇ၊ မၼ်းၸဝ်ႈသပ်းလႅင်းလႆႈလီၼႃႇ၊ မၼ်းၸဝ်ႈမေႃလၢတ်ႈၼႃႇ၊ မၼ်းၸဝ်ႈသပ်းလႅင်းလႆႈလီၼႃႇ။ ၼၼ်ႉၼႃႇ ၽွၼ်းလီ ဢၵျူဝ်းတူဝ်ၼပ်ႉ 5499။ ၵူၺ်းၵႃႈ မၼ်းလီတႄႉလီၵူႈမဵဝ်း တႄႇဝႃႈ ႁႃယၢပ်ႇမိူၼ်ၵၼ်ၼေႃႈ၊ ႁႃယၢပ်ႇမိူၼ်ၵၼ်။ ႁၼ်ၵူၼ်းၶၢႆၶွင်ဢွၼ်ႊလၢႆႊ ၼမ်ၸႃႉ၊ ပေႃးၶဝ်ဢဝ်မၢႆၽူင်းၶဝ်တႅမ်ႈၶိုၼ်ႈမႃးၼႆႉ လုင်းသြႃႇယင်းဢမ်ႇလႃႈလီႈႁၼ်ဢႃႈ 5499 ၼႆႉ။ ၼႆႉ မိူဝ်ႈၼႆႉႁၼ်ၵေႃႉၼိုင်ႈ၊ မီးၵေႃႉၼိုင်ႈ မီး 5499။ 5499 ၼႆႉ လႆႈထီႉၼိုင်ႈဢႃႈ ပေႃးၽႂ်မီးၵေႃႈ ၼႂ်းၵၢၼ်ၶၢႆၶွင်ဢွၼ်ႊလၢႆႊ ၶၢႆၵုၼ်ႇၶၢႆၶူဝ်း ၶၢႆၶူဝ်းၶၢႆလဵင်း ပၼ်လုၵ်ႈၵႃႉ ႁႂ်ႈလုၵ်ႈၵႃႉၶဝ်ႈၸႂ် ႁႂ်ႈလုၵ်ႈၵႃႉပွင်ႇၸႂ် ႁႂ်ႈလုၵ်ႈၵႃႉပွင်ႇၸႅင်ႈလႅင်းၸႂ်သေ ႁပ်ႉသိုဝ်ႉၶူဝ်းၶွင်ဢၼ်ႁဝ်းၶၢႆၼၼ်ႉ ငၢႆႈငၢႆႈလီလီ ယဝ်ႉၵေႃႈ ႁပ်ႉသိုဝ်ႉဝႆးဝႆး တတ်းသိၼ်ၸႂ်သိုဝ်ႉဝႆးထူၼ်ႈ။ ၼႆႉ ၵူၼ်းဢၼ်မီးတူဝ်ၼပ်ႉ 5499။ မႂ်ႇသုင်ၶႃႈ 0988497784 ဢၼ်ၼႆႉလီ။ 0993174759 ဢၼ်ၼႆႉမီး 31 ၶႃႈ ႁႃမႂ်ႇၼႃႇ။ မႂ်ႇသုင်ၶႃႈ 0617216855။ ဢၼ်ၼႆႉမီး 21 ၶႃႈ ႁၢမ်းဝႆႉၶႃႈ။ 0618945759 ဢၼ်ၼႆႉလီၶႃႈ ၸႂ်ႈလႄႈ။ ၵူၼ်းဢၼ်မီးတူဝ်ၼပ်ႉ 57 75 ၼႆႉ ၽွၼ်းလီမၼ်း ဢဝ်ၵၢပ်ႈပၼ်ၵူၼ်းၶၢၼ်ႉလၢတ်ႈၵႂၢမ်း။ ၵူၼ်းၶၢၼ်ႉလၢတ်ႈၵႂၢမ်းၼႆႉ တင်းဝၼ်းတင်းဝၼ်း ၶဝ်ဢမ်ႇလၢတ်ႈတေႃႇၽႂ်။ ၶဝ်ၼင်ႈႁေၵေႃႈ ယူႇႁင်းၵူၺ်း ႁဵတ်းၵၢၼ်ၶဝ်ယူႇ။ ၶဝ်ဢမ်ႇလၢတ်ႈတေႃႇၽႂ် တင်းဝၼ်းတင်းဝၼ်း ၶဝ်ဢမ်ႇဢုပ်ႇၽႂ် ၶဝ်ဢမ်ႇလၢတ်ႈတေႃႇၽႂ်။ ပေႃးပိူၼ်ႈထၢမ်ၵေႃႈ ၶဝ်တွပ်ႇ၊ ပေႃးပိူၼ်ႈဢမ်ႇထၢမ်ၶဝ် ၶဝ်ဢမ်ႇတၵ်ႉသဵင်။ ပိူၼ်ႈႁွင်ႉဝႃႈ ၵူၼ်းၶၢၼ်ႉလၢတ်ႈၵႂၢမ်း။ ပေႃးႁဝ်းၵႂႃႇႁၼ်ၵူၼ်းၸိူင်ႉၼၼ်ၼႃႇ ႁဝ်းသိုဝ်ႉတူဝ်ၼပ်ႉ 57 75 ၼႆႉ ၵႂႃႇႁဵတ်းပၼ်မၢႆၽူင်းမၼ်းၼႃႇ။ ပေႃးထႅင်ႈ 6 လိူၼ်ၼႆႉ ၶိုၼ်းၵႂႃႇလၢတ်ႈတေႃႇၼႆႉ ပေႃးႁဝ်းလၢတ်ႈၵမ်း မၼ်းလၢတ်ႈသၢမ်ၵမ်းၼႃႇ။ ပေႃးႁဝ်းလၢတ်ႈၵမ်း မၼ်းလၢတ်ႈသၢမ်ၵမ်း။ ဢၼ်ၼႆႉၽွၼ်းလီ ၽွၼ်းလီတူဝ်ၼပ်ႉ 57 75 ပၼ်ၵူၼ်းၶၢၼ်ႉလၢတ်ႈၵႂၢမ်း ယဝ်ႉၵေႃႈ ပဵၼ်ၵူၼ်းၵႆႉလၢတ်ႈၵႂၢမ်းမႃးၵမ်းလဵဝ် လႅတ်းမႃးၵမ်းလဵဝ် တၢင်းလၢတ်ႈတၢင်းၸႃ ဝႆးမႃးၵမ်းလဵဝ်ၶႃႈ။ ဢၼ်ၼႆႉၵေႃႈ လီဢၢမ်းၶႃႈၼေႃႈ။ ယဝ်ႉၵေႃႈ တူဝ်ၼပ်ႉတူဝ် 7 ၼႆႉ မၼ်းပဵၼ်ထၢတ်ႈၾႆး မၼ်းပၼ်သၢႆလႅင်း။ တူဝ်ၼပ်ႉတူဝ် 5 ၼႆႉ ပဵၼ်ထၢတ်ႈလိၼ် ပဵၼ်ပၼ်မီးသတိ ပဵၼ်ႁႂ်ႈၵူၼ်းၵေႃႉၼၼ်ႉမီးသတိ မီးသတိပိင်ႇၺႃႇ။ ၵူၼ်းၼႆႉ ပေႃးမီးတူဝ် 5 ၼႆႉ မၼ်းပွင်ႇဝႃႈမီးသတိ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၵေႃႈထႅမ်သတိမၼ်းၼႃႇ ၵေႃႈထႅမ်သတိပိင်ႇၺႃႇမၼ်းၼႃႇ ၵေႃႈထႅမ်ပၼ် ႁႂ်ႈမီးသတိပိင်ႇၺႃႇ တူဝ်ႈတွၼ်းၶိုၼ်ႈမႃး။ ၵူၼ်းဢၼ်ၶၢၼ်ႉလၢတ်ႈၵႂၢမ်းၼႃႇ ၵူၼ်းဢၼ်ၶၢၼ်ႉလၢတ်ႈၵႂၢမ်း တင်းဝၼ်းတင်းဝၼ်း လၢတ်ႈတေႃႇၽႂ်ၼၼ်ႉၼႃႇ ပိူၼ်ႈၵေႃႈပၼ်မၼ်း။ ၵူၺ်းၵႃႈ ပေႃးပဵၼ်ၵူၼ်းဢၼ်သႅဝ်းပႅတ်ႈလႅဝ်ႉတႄႉ ဢမ်ႇမႅၼ်ႈ။ ၵူၼ်းသႅဝ်းပႅတ်ႈလႅဝ်ႉၼႆႉ လၢတ်ႈတူဝ်တင်းဝၼ်းတင်းၶိုၼ်း ဢမ်ႇဝၢင်းသူပ်း ဢမ်ႇဝၢင်းၵၢင်း ဢမ်ႇလိုဝ်ႈၼၼ်ႉ ၼၼ်ႉၼႃႇ ၵူၼ်းသႅဝ်းပႅတ်ႈလႅဝ်ႉ။ ပေႃးၵူၼ်းဢၼ်လၢတ်ႈတူဝ်တႃႇသေႇသမ်ႉ ပေႃးပဵၼ်ၵူၼ်းသူပ်းၼမ် ၵႂၢမ်းၼမ် သူပ်းယွႆႈ ဢုပ်ႇလူၼ်ႉ ဢုပ်ႇတႃႇသေႇ ဢမ်ႇၵိုတ်းဢမ်ႇဝၢင်း ပိူၼ်ႈလူဝ်ႇထွမ်ႇၵေႃႈဢမ်ႇႁူႉ ပိူၼ်ႈလူဝ်ႇထွမ်ႇၵေႃႈဢမ်ႇႁူႉ ပိူၼ်ႈၶႂ်ႈထွမ်ႇၵေႃႈဢမ်ႇႁူႉ ဢမ်ႇၶႂ်ႈထွမ်ႇၵေႃႈႁူႉ ပိူၼ်ႈၶႂ်ႈထွမ်ႇၵေႃႈယဝ်ႉ ပိူၼ်ႈဢမ်ႇၶႂ်ႈထွမ်ႇၵေႃႈယဝ်ႉ မၼ်းဢုပ်ႇလိၵ်ႉလိၵ်ႉ။ ပေႃးပဵၼ်ၵူၼ်းၸိူင်ႉၼၼ်တႄႉၵေႃႈ သႂ်ႇပၼ်လႆႈ မၼ်းမႅၼ်ႈ ဢမ်ႇမႅၼ်ႈလႃႈလႃႈၵေႃႈ ဝၢင်း မၼ်းတေလူၼ်ႉပႅတ်ႈဢႃႈ။ 57 ၼႆႉ တေလူၼ်ႉပႅတ်ႈ။ ပေႃးလူၼ်ႉပႅတ်ႈ ၵႂႃႇပဵၼ်သင်ဢႃႈ၊ ပေႃးလူၼ်ႉပႅတ်ႈ ပေႃးလူၼ်ႉပႅတ်ႈ မၼ်းပဵၼ်ၵူၼ်းထဵင်ၸႃႉဝႃႈ။ ပိူၼ်ႈလၢတ်ႈသင်မႃးၵေႃႈ မၼ်းတွပ်ႇလႆႈၵူႈမဵဝ်းဢႃႈ၊ မၼ်းထဵင်လႆႈၵူႈမဵဝ်းဢႃႈ ၼႃႈ၊ မၼ်းထဵင်လႆႈၵူႈမဵဝ်း။ ပေႃးထဵင်ၸႃႉသမ်ႉ ပိူၼ်ႈသမ်ႉၶႂ်ႈႁဵတ်းၵေႃႉၵမ်းၼႆႉ။ ၵူၺ်းၵႃႈ 57 ၼႆႉ တေၸႂ်ႉတီႈၵူၼ်းဢၼ်ၶၢၼ်ႉလၢတ်ႈၵႂၢမ်း တင်းဝၼ်းတင်းဝၼ်း လၢတ်ႈတေႃႇၽႂ် ၼင်ႈယူႇႁင်းၵူၺ်း။ ပေႃးပိူၼ်ႈလၢတ်ႈတေႃႇ မၼ်းၵေႃႈဢမ်ႇတၵ်ႉသဵင်။ ၼၼ်ႉၼႃႇ ပိူၼ်ႈၵေႃႈဢဝ်တူဝ်ၼပ်ႉ 57 ႁဵတ်းမၢႆၽူင်းပၼ်မၼ်းၼႃႇ။ ပေႃးၵႂႃႇသႂ်ႇ 57 ပေႃးၼႆ ထႅင်ႈ 6 လိူၼ်ၼႃႇ၊ ထႅင်ႈ 6 လိူၼ် ၶိုၼ်းၵႂႃႇလၢတ်ႈတေႃႇၼႃႇ။ ဢႃးလူဝ်း ပဵၼ်ထႅင်ႈၵေႃႉၵမ်းၼႆႉတႄႉ လၢတ်ႈဝႆး တၵ်ႉဝႆး တွပ်ႇဝႆး မႃးၵမ်းလဵဝ်ၼႃႇ။ ထၢမ်ၵေႃႈထၢမ်ဝႆး တွပ်ႇၵေႃႈတွပ်ႇဝႆး ၵမ်းလဵဝ်။ ပဵၼ်ၵူၼ်းလႅတ်း လွင်ႈတၢင်းလၢတ်ႈမႃးၵမ်းလဵဝ်ၶႃႈၼႃႇ။ 094-456-518 ဢလူဝ်ႇ ၶႅမ်ႉၵျႃႉ။ မိူဝ်ႈတိုၵ်ႉဢၢၼ်ႇ 094-7456 ၼႆႉလႄႈ ၼႂ်းၸႂ်ၼႆႉ ယုမ်ႉဝႆႉၵမ်းလဵဝ်။ ၵွင်ၶႅမ်ႉၼႃႇ 456 ၼႆႉ ပဵၼ်ၸိူင်ႉဝႃႈ ၵွႆးၵွႆးမီးၶိုၼ်ႈ မီးၶိုၼ်ႈ မီးၶိုၼ်ႈဢႃႉ ၵၢၼ်မၢၵ်ႈမီးၼႆႉ ထိူင်းတႄႉထိူင်း မိူၼ်ၸိူင်ႉတဝ်ႇၼႃႇ တဝ်ႇပေႉပၢင်တၢႆးၼႃႇ 456 ၼႆႉၼႃႇ မီးထိူင်း မီးထိူင်းထိူင်း တႄႇဝႃႈ မီးထိူင်းတႄႇမၼ်ႈၶူင်း မၼ်းလွပ်ႈၶွပ်ႇ မၼ်းၶိုၼ်ႈထိူင်းထိူင်း ပေႃးပဵၼ်ၵူၼ်းၶိုၼ်ႈလွႆၵေႃႈ မၼ်းလႅၼ်ႈ မၼ်းလႆႈပႆၶိုၼ်ႈၵမ်းယၢင်ႈ ၵမ်းယၢင်ႈ ၵမ်းယၢင်ႈ ႁိူဝ်ႉၵေႃႈဢမ်ႇႁိူဝ်ႉ ၼႅတ်ႈၵေႃႈဢမ်ႇၼႅတ်ႈ တႄႇဝႃႈၶိုၼ်ႈႁွတ်ႈၼိူဝ်ၸိၵ်းလွႆ 456 ၼႆႉ ၽွၼ်းလီမၼ်း ၵၢၼ်မၢၵ်ႈမီးလီ သတိပိင်ႇၺႃႇလီ ၵူၼ်းၵေႃႈႁၵ်ႉ ၵူၼ်းၵေႃႈၸွႆႈ ယဝ်ႉၵေႃႈ ၵူၼ်းမီးပိင်ႇၺႃႇ ၵမ်းၼႆႉၵေႃႈ လူႉတီႈလႂ်ၼႆ မၼ်းၵေႃႈလူႉပႅတ်ႈတၢင်းပၢႆ ပၢႆပဵၼ် 18 ၶႃႈ။ ပေႃး 18 ၼႆႉ ပေႃးၸၢင်ႈဝႃႈ မိူၼ်ၸိူင်ႉၵၢင်ဝၼ်းဝၢတ်ႇၼၼ်ႉၼႃႇ 18 ၼႆႉ ၵၢင်ဝၼ်းဝၢတ်ႇ ၵၢင်ဝၼ်းဝၢတ်ႇၼႆႉ လပ်းသိင်ႇၵႂႃႇဢၼ်လဵဝ်။ ၵူၼ်းဝၼ်း ပုတ်ႉတႁူး ဢသၢၵ်ႈ 59 သိတ်ႉၶုၼ်လီ 56 ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉတႁူးၼႆႉ လီၵူႈမဵဝ်းၶႃႈၼႃႇ၊ လီၵူႈမဵဝ်း။ ၸိုဝ်ႈသဵင်ၵေႃႈလီ၊ တႆးၵေႃႉၵေႃႈလီ၊ မိတ်ႈသူၺ်ႇၵေႃႈလီ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ၊ ၸူဝ်ႈၵေႃႈလီ လၢပ်ႈၵေႃႈလီ ၼႃႇ။ ၵူၼ်းဝၼ်းပုတ်ႉတႁူး ဢသၢၵ်ႈ 59။ ၵူၺ်းၵႃႈ ပေႃးၽႂ်ၵိူတ်ႇဝၼ်းပုတ်ႉတႁူးၼႆႉ ၼႃႇ ၵူႈၵေႃႉၶႃႈ ပေႃးၽႂ်ၵိူတ်ႇဝၼ်းပုတ်ႉတႁူး လူဝ်ႇလႆႈႁဵတ်းၽြႃးလူႇၶႃႈ။ လူဝ်ႇလႆႈႁဵတ်းၽြႃးလူႇ ဢဝ်ငိုၼ်းႁႂ်ႈလႆႈၸၢင်ႈပိူၼ်ႈႁဵတ်းၽြႃး ၽြႃးမႆႉၵေႃႈလႆႈ ၽြႃးလိၼ်ၵေႃႈလႆႈ ၽြႃးမၢၵ်ႇႁိၼ်ၵေႃႈလႆႈ ႁဵတ်းပဵၼ်ႁၢင်ႈၽြႃး ယဝ်ႉၵေႃႈ တႅမ်ႈၸိုဝ်ႈႁဝ်းသႂ်ႇတီႈပလၢင်ႇၽြႃးပဵၼ်ၸဝ်ႈၼၼ်ႉ ယဝ်ႉဢဝ်မိူဝ်းလူႇတီႈၵျွင်း။ ပေႃးဝႃႈယူႇတီႈမိူင်းထႆး ပေႃးယူႇတီႈမိူင်းထႆး ငၢႆႈၼႃႇၶႃႈ။ ၵႂႃႇသိုဝ်ႉၽြႃးတွင်းသူယႂ်ႇယႂ်ႇ ႁႂ်ႈတၢင်းသုင်မီးသွၵ်ႇပၢႆ ယဝ်ႉၵေႃႈ ၸႂ်ႉပိူၼ်ႈတႅမ်ႈ ပိူၼ်ႈမီးၶိူင်ႈတႅမ်ႈၶႃႈ မိူင်းထႆးၼႆႉ။ ၶိူင်ႈတႅမ်ႈၶဝ်ၼၼ်ႉ ၶဝ်ႁွင်ႉဝႃႈ လေႇသိင်ႇ။ ၶဝ်ဢဝ်ၶိူင်ႈၸၢၵ်ႈၼႆႉတႅမ်ႈ တူဝ်လိၵ်ႈႁဝ်းၼႆႉတႅမ်ႈပၼ် တူဝ်လိၵ်ႈတႆးၼႆႉၼႃႇ။ ႁဝ်းဝႃႈ တႃႇၼ သြႃႇမိူင်းလီၼႆႉ ႁဝ်းတႅမ်ႈလိၵ်ႈတႆး ၶဝ်ၵေႃႈတေယိူင်ႈႁႂ်ႈၼၼ်ႉ ႁဝ်းၵေႃႈတႅမ်ႈႁႂ်ႈတီႈၽြႃးၼၼ်ႉ ၼႃႇ ပဵၼ်လိၵ်ႈတႆးၸပ်းၽြႃးၵႂႃႇၵမ်းလဵဝ်။ လုင်းသြႃႇၼႆႉ လူႇၼမ်ၼႆဢႃႉ သူႇပွင်း 10 ပၢႆ ပဵၼ်ၽြႃးတွင်း ၵႃႈၸၢင်ႈတႅမ်ႈမၼ်းၼႆႉ သဵင်ႈ 3,000 ပၢႆဢႃႉ ၼႃႇ။ ၼိုင်ႈသူႇၼႆႉ ၶဝ်ဢဝ် 50 ၼႃႇ ၵႃႈတႅမ်ႈ 50 ၼိုင်ႈတႅမ်ႈ ၼိုင်ႈသူႇၼႆႉ 50 ဝၢတ်ႇ ၶဝ်ဢဝ်ၶိူင်ႈၸၢၵ်ႈတႅမ်ႈဢဝ်။ ပေႃးၽႂ်ၵိူတ်ႇဝၼ်းပုတ်ႉတႁူး လူဝ်ႇလႆႈလူႇၽြႃး ပဵၼ်ၽြႃးတွင်း။ ပေႃးဝႃႈၽြႃးတွင်းၼႆႉ ပဵၼ်ထၢတ်ႈၶမ်း၊ ပေႃးၽြႃးလိၼ်ၼႆႉ မေႃလႅဝ်၊ ပေႃးၽြႃးမႆႉၵေႃႈ မေႃၽင်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လုင်းသြႃႇၼႄႉၼမ်းပဵၼ်ၽြႃးတွင်း။ ဢၼ်ၼႆႉ လူဝ်ႇလႆႈလူႇၵူႈၵေႃႉၼႃႇ ၽႂ်ၵိူတ်ႇဝၼ်းပုတ်ႉတႁူး။ ၵူၼ်းဝၼ်းပုတ်ႉတႁူး လူဝ်ႇလႆႈလူႇၽြႃးၵူႈၵေႃႉၵူႈၵူၼ်း။ ၼႂ်းၸႃႇတိသရၺၢၼ်ႇၼႆႉ တႅမ်ႈဝႆႉဝႃႈ ပေႃးလႆႈလူႇၽြႃးၼႃႇ တေလႆႈၶိုၼ်းၵိူတ်ႇပဵၼ်ၵူၼ်း ပဵၼ်ၵူၼ်းလီၵူႈၸၢတ်ႈ ပဵၼ်ၵူၼ်းမျၢတ်ႈၵူႈပၢၼ် မီးပေႃႈလီမႄႈလီ ပီႈၼွင်ႉလီ ၸိူဝ်ႉၶိူဝ်းလီ သြႃႇသမႃးလီ တပႄးတပၢၼ်းတေလီ မီးပီႈၼွင်ႉလီ ၸိူဝ်ႉၶိူဝ်းလီ လႆႈထပ်ႈပႃႇရမီႇ တေႃႇထိုင်ၽြႃးပဵၼ်ၸဝ်ႈ ပေႃႇပွင်ႉမႃးထႅင်ႈသူၼိုင်ႈ။ ပေႃးၽြႃးပဵၼ်ၸဝ်ႈ ပွင်ႉမႃးထႅင်ႈသူၼိုင်ႈ ႁဝ်းၵေႃႈတေလႆႈထွမ်ႇတြႃးၽြႃးပဵၼ်ၸဝ်ႈ ၸွမ်းၽြႃးပဵၼ်ၸဝ်ႈ ၶဝ်ႈၼိပ်ႉပၢၼ်ႇၼႃႇ ဝႃႈၸိူင်ႉၼၼ်ၼႃႇ။ ပေႃးဢမ်ႇလႆႈလူႇၽြႃးသမ်ႉ ၼႂ်းၸႃႇတိသရၺၢၼ်ႇၼႆႉ တႅမ်ႈဝႆႉဝႃႈ ယူႇတီႈၵမ်ႇ ၵႂႃႇတေႃႇၶႃႈ ယူႇတီႈၵမ်ႇ ၵမ်ႇဢၼ်ဝႃႈၼၼ်ႉ ပဵၼ်တၢင်းႁဵတ်းၸဝ်ႈၵဝ်ႇၼၼ်ႉၼႃႇ။ ၸဝ်ႈၵဝ်ႇႁဵတ်းလွင်ႈမိူၵ်ႈလွင်ႈလိူင်ႇ ပေႃးၼႆ တေလႆႈၵႂႃႇၶိုၼ်းပဵၼ် လႆႈၵႂႃႇပဵၼ်သတ်း ပဵၼ်ဝူဝ်း ပဵၼ်ၵႂၢႆး ဢမ်ႇႁူႉပဵၼ်သင်ဝႃႈလႆႈ ပေႃးဝႃႈႁဵတ်းတၢင်းႁၢႆႉ ၵေႃႈလႆႈၶိုၼ်းၵႂႃႇတီႈႁၢႆႉၶိုၼ်းၼႆဝႃႈ။ ၵူၺ်းၵႃႈ ပေႃးႁဵတ်းတၢင်းလီ တၢင်းလီၼၼ်ႉ တေ ပေႃးလႆႈလူႇၽြႃးၼၼ်ႉၼႃႇ တေႁဵတ်းႁႂ်ႈၸဝ်ႈၵဝ်ႇလႆႈၵိူတ်ႇပဵၼ်ၵူၼ်း လႆႈထပ်ႈသၢင်ႈပႃႇရမီႇ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၵူႈၸၢတ်ႈၵူႈပၢၼ် ယဝ်ႉၵေႃႈ တေႃႇႁွတ်ႈၼိပ်ႉပၢၼ်ႇၶျၢမ်းသႃႇၼႆဝႃႈ။ ဢၼ်ၼႆႉ ပေႃးၽႂ်ၶႂ်ႈသိုဝ်ႉပပ်ႉ ၸႃႇတိသရၺၢၼ်ႇၵေႃႈ သိုဝ်ႉႁႂ်ႈဢၢၼ်ႇတူၺ်းလႄႈ ပဵၼ်လိၵ်ႈတႆးၵူၺ်း။ ၸႃႇတိသရၺၢၼ်ႇ မၢၼ်ႇတၢင်းၼႃႈတၢင်းလင် ၸဝ်ႈၵၢင်းသိူဝ်တႅမ်ႈဝႆႉ။ လိၵ်ႈႁဝ်းၼႆႉ ႁဝ်းလူဝ်ႇသိုဝ်ႉ။ ပေႃးႁဝ်းဢမ်ႇသိုဝ်ႉၵေႃႈ ၽႂ် ပေႃးဢမ်ႇမီးၵူၼ်းပၼ်ႁႅင်းၼႃႇ ပေႃးဢမ်ႇမီးၵူၼ်းပၼ်ႁႅင်းၼႆ ၵူၼ်းႁဵတ်းလိၵ်ႈတႆးၵေႃႈဢမ်ႇမီး ၵူၼ်းတႅမ်ႈၵေႃႈဢမ်ႇမီး ၵူၼ်းပွင်ၵေႃႈဢမ်ႇမီး ပေႃးဢမ်ႇပၼ်ႁႅင်းၵၼ်တႄႉ။ မိူဝ်ႈလဵဝ်ၼႆႉ ပၼ်ႁႅင်းမိုဝ်းထိုဝ်ၵူၺ်းၼႃႇၼေႃႈ။ မိုဝ်းထိုဝ်ၼႆႉ မီးၵူႈၵေႃႉဝႃႈၼႃႇ။ ပပ်ႉလိၵ်ႈၼႆႉ ၵူၼ်းမၢင်ၵေႃႉၵေႃႈမီးဢႃႉ။ ၽွမ်ႉၵၼ်သိုဝ်ႉပပ်ႉလိၵ်ႈၼမ်ၼမ်ၼႃႇ။ ဢၼ်လီသိုဝ်ႉၼၼ်ႉ ၸႃႇတိသရၺၢၼ်ႇၼႆႉ မၼ်းတေမႅၼ်ႈ မၼ်းတေလၢတ်ႈဝႆႉၵူၼ်းတႃႇ 7 ဝၼ်းၼႃႇ။ ဝၼ်းလႂ်လူဝ်ႇလူႇႁၢင်ႈၼႆ မီးၼႂ်းၼၼ်ႉ ယဝ်ႉ လူဝ်ႇလူႇလူဝ်ႇတၢၼ်းၸိူင်ႉႁိုဝ် တေလႆႈမၢၵ်ႈ တေလႆႈမီး၊ လူဝ်ႇၵႃႉလူဝ်ႇၶၢႆၸိူင်ႉႁိုဝ် တေလႆႈမၢၵ်ႈ တေလႆႈမီး၊ လူဝ်ႇလႆႈသွင်ႇၸိူင်ႉႁိုဝ် တေလႆႈမၢၵ်ႈ တေလႆႈမီး ၸိူင်ႉၼႆ မီးၼႂ်းၸႃႇတိသရၺၢၼ်ႇၼႃႇ။ တေလႆႈလူႇဝၼ်းလႂ်ၶႃႈ၊ ဢဝ်ဝၼ်းလႂ်ၵေႃႈလႆႈ လႆႈၵူႈဝၼ်းၼႃႇၶႃႈ။ ပေႃးဢဝ်ၵႂၢမ်းပေႃႈသြႃႇႁဝ်းဝႃႈတႄႉ လူႇလိူၼ်မူၼ်းၶႃႈဝႃႈ။ လိူၼ်မူၼ်းၼႆႉ ပေႃးလူႇလိူၼ်မူၼ်းၼႆႉ ၵုသူဝ်ႇယႂ်ႇၼႃႇၼႃႇ။ မီးၵူၼ်းၵေႃႉၼိုင်ႈ ၵိူတ်ႇတီႈလၢႆးၶႃႈၼႆႉ ၵိူတ်ႇတီႈလၢႆးၶႃႈ မိူဝ်ႈၵိူတ်ႇမႃးၼႆႉ ၽၢၼ်ဝႃႈ ၵိူတ်ႇမႃးၼႆႉ ၽၢၼ်ၼႃႇ။ ၵမ်းဝႃႈ ၶႃႈၼႆႉ ၵိူတ်ႇၺႃးတီႈၵူၼ်းၽၢၼ်ၼႆႉ ၵူၼ်းၽၢၼ်ၼႆႉ တွင်ႈမီးၸိူဝ်ႉ တွင်ႈမီးၸိူဝ်ႉႁႃႉၼႆႉ ၸိူဝ်ႉၸိူင်ႉႁိုဝ်ၼႆႉ ပေႃးၽၢၼ်ၵေႃႈ လုၵ်ႈ ပေႃးၵေႃႈၽၢၼ် လုၵ်ႈၵေႃႈၽၢၼ် ၸိူင်ႉၼႆ တွင်ႈပဵၼ်ၼႆဝႃႈ။ ပေႃႈထဝ်ႈဝႃႈ ဢမ်ႇပဵၼ်။ ပေႃးၶႂ်ႈပဵၼ်သထေးၵေႃႈ ပေႃးထိုင်လိူၼ်မူၼ်းၼႆႉ မႂ်းဢဝ်မၢၵ်ႇမႆႉၵႂႃႇလူႇၵျွင်းဢႃႈ။ ပေႃးထိုင်လိူၼ်မူၼ်းၼႆႉ မႂ်းဢဝ်သိုဝ်ႉတၢင်းလူႇၵႂႃႇလူႇၵျွင်းဢႃႈ။ ပေႃးမႂ်းႁဵတ်းႁေ ႁူၵ်းပွၵ်ႈၼႆႉ မႂ်းပူၼ်ႉတုၵ်ႉၶၼႆဝႃႈ။ ၵႃႈၼႆႉတွင်းဝႆႉဝႃႈ မၼ်းႁဵတ်း ပေႃးထိုင်လိူၼ်မူၼ်းၼႆႉ ၵႂႃႇသိုဝ်ႉတၢင်းလူႇမိူဝ်းၵျွင်းတႄႉ ယဝ်ႉၵေႃႈ သိုဝ်ႉမၢၵ်ႇမႆႉႁေ သိုဝ်ႉမၢၵ်ႇမႆႉႁေ မိူဝ်းလူႇတီႈၵျွင်း။ ပေႃးထိုင်လိူၼ်မူၼ်းၼႃႇ မၼ်းလူႇတဵမ်ႁူၵ်းပွၵ်ႈဢႃႈၼႃႇ။ မိူဝ်ႈလဵဝ်ၼႆႉ မီးတႄႉတႄႉၵမ်းလဵဝ်ၶႃႈဢႃႈ။ ဢလူဝ်း ၵႃးမီးပဵၼ်ႁူးလၢႆၵၼ်းဢႃႈ။ ဢၼ်ၼႆႉႁဝ်းႁူႉၸၵ်းၵၼ်ၼႃႇ။ ၵႃးမီးပဵၼ်ႁူးလၢႆၵၼ်းဢႃႈ။ ၵၢၼ်ငၢၼ်းလီ ပဵၼ်ၵူၼ်းလၢႆးၶႃႈၼႃႇ။ ၸိုဝ်ႈၼႆႉ ဢမ်ႇလၢတ်ႈဢဝ်ၵႃႈ၊ ပေႃးလၢတ်ႈၸိုဝ်ႈၵမ်း တေၵႂႃႇတုမ်ႉတိူဝ်ႉပိူၼ်ႈ။ ၼႆၵေႃႈ မိူဝ်ႈမၼ်းမီးသင်ၵႃႈ မၼ်းၵေႃႈထၢမ်ပိူၼ်ႈဝႃႈ မၼ်းၵိူတ်ႇမႃးၼႆႉ ပဵၼ်ၵူၼ်းၽၢၼ်ဝႃႈ၊ မၼ်းၵိူတ်ႇမႃးၼႆႉ ၵူၼ်ၼႆႉ ပွင်ႇတၢင်းၼႃႈတၢင်းလင် ဢဝ်ၵႂႃႇလႂ်လႂ်ၼႆႉ ပေႃးပိူၼ်ႈႁဵတ်းပွႆးၼႆႉ မၼ်းႁတ်းၵႂႃႇ၊ ပေႃးဝႃႈၵူၼ်ပွင်ႇ ၼုင်ႈၵူၼ်ပွင်ႇ ၼုင်ႈသိူဝ်ႈပွင်ႇ မၼ်းႁတ်းၵႂႃႇ။ မၼ်းၵေႃႈလဵၵ်ႉၼႆႉၽၢၼ်ၼႃႇ။ ၵႃႈၼႆႉၵေႃႈယႂ်ႇမႃး မေႃၵိၼ်ၸၢင်ႈပိူၼ်ႈဢႃႈ။ ပေႃးၵိၼ်ၸၢင်ႈပိူၼ်ႈၼႃႇ မၼ်းၼင်ႇၵႃႈသိုဝ်ႉၶူဝ်းမႂ်ႇ။ ပေႃးလႆႈၼုင်ႈၶူဝ်းမႂ်ႇ ၸင်ႇၵွႆႈၵႂႃႇပွႆး။ မၼ်းၵေႃႈၵႂႃႇထၢမ်ၵူၼ်းထဝ်ႈဝႃႈ ပေႃႈလုင်း ၽၢၼ်ၼႆႉ တွင်ႈမီးၶိူဝ်းႁႃႉၼႆ။ ၶိူဝ်းသင်ဢႃႈ။ ပေႃႈၶႃႈ မႄႈၶႃႈ ၽၢၼ်ၼႃႇ ၵိူတ်ႇမႃးၶႃႈၼႆႉ ဢမ်ႇမီးၶူဝ်းသႂ်ႇ။ ၶဝ်ႈၵေႃႈ မၢင်ဝၼ်းၵေႃႈလႆႈၵိၼ်၊ မၢင်ဝၼ်းၵေႃႈ ၶႃႈမိူဝ်းယွၼ်းၵိၼ်ႁိူၼ်းမႄႈထဝ်ႈၶဝ်၊ မၢင်ဝၼ်းမိူဝ်းယွၼ်းၵိၼ်ႁိူၼ်းၼႃႈသၢင်ႇၶဝ်၊ ၵႃႈႁိူၼ်းၼၼ်ႉ လႆႈၵိၼ်ၸေးတၢင်ႇလူးၼႃႇ။ ပေႃးၵိူတ်ႇမႃးၸိူင်ႉၼႆၼႆႉ တွင်ႈမေႃသထေးၼႃႇ။ ပေႃႈထဝ်ႈလၢတ်ႈဝႃႈ ပေႃးမႂ်းၶႂ်ႈပဵၼ်သထေးတႄႉ မၼ်းယၢပ်ႇ။ ပေႃးလိူၼ်မူၼ်းၼႆႉ မႂ်းၵႂႃႇလူႇၵျွင်း သိုဝ်ႉမၢၵ်ႇမႆႉၵႂႃႇလူႇ ဢၼ်ႁၢင်ႈလီႁၢင်ႈလီ မၢၵ်ႇမႆႉၶႅမ်ႉၶႅမ်ႉ ပေႃးလိူၼ်မူၼ်းၼႆႉ မႂ်းသိုဝ်ႉမႂ်းလူႇၵျွင်းလႃႈ။ ၼၼ်ႉၼႃႇ ပဵၼ်ၵႂၢမ်းလပ်ႉ ၵူၼ်းထဝ်ႈၶဝ်မိူဝ်ႈၵွၼ်ႇလၢတ်ႈဝႆႉ။ သူၸဝ်ႈထၢမ်ဝႃႈ တေလူႇဝၼ်းလႂ်လီၼႆ လုင်းသြႃႇၵေႃႈဝႃႈ လီၵူႈဝၼ်းဢႃႈ ဝၼ်းတႄႉ။ တႄႇဝႃႈ ပေႃးပဵၼ်ဝၼ်းလိူၼ်မူၼ်းၼႆ ၵုသူဝ်ႇယႂ်ႇ။ ၸႃႇတိသရၺၢၼ်ႇၼႆႉ ၼိုင်ႈပပ်ႉ တီႈၼႆႈမူတ်းၵႂႃႇၶႃႈ။ ပိုတ်ႇတူၺ်းၵၢင်တၢင်းၼႃႈၵွၼ်ႇၼေႃႈ။ ပႆႇၸၢင်ႈလၢတ်ႈၶႃႈ ၵႃႈႁိုဝ်။ တႄႇဝႃႈ ပိူၼ်ႈၶၢႆၵူႈတီႈၶႃႈ၊ ၸႃႇတိသရၺၢၼ်ႇၼႆႉ ၶၢႆၵူႈတီႈ။ ပေႃးပဵၼ်လၢၼ်ႉလိၵ်ႈတႆးၼႆႉ မီးၵူႈတီႈၶႃႈ။ မၼ်းပဵၼ်ပပ်ႉၸိုဝ်ႈသဵင်ယႂ်ႇ ၸဝ်ႈၵၢင်းသိူဝ်ၶဝ် ၸဝ်ႈတႅမ်ႈဝႆႉ မိူဝ်ႈပူၼ်ႉမႃး 400 ပီပုၼ်ႉၼႃႇ။ မီးၶၢႆၵူႈတီႈၶႃႈ၊ သိုဝ်ႉလႆႈၵူႈတီႈ။ 090-316-2724 ႁႃမႂ်ႇၶႃႈၼေႃႈ။ 097-777-683660 ႁႃမႂ်ႇၶႃႈ။ ပပ်ႉလိၵ်ႈၵဝ်ႇႁဝ်းၼႆႉ လူဝ်ႇလႆႈသိုဝ်ႉဝႆႉ ၵျၢမ်းပိုၼ်းလေႃးၵ သြႃႇပၢၼ်းသႅင်း ဝၢၼ်ႈၸိင်း မိူင်းၼွင်တႅမ်ႈ ဢၼ်ၼႆႉၵေႃႈ လႆႈသိုဝ်ႉၵူႈၵေႃႉ။ မၼ်းမီးမူတ်းဢႃႈ ၼႂ်းလွင်ႈႁေႃ လွင်ႈႁိူၼ်း လွင်ႈယူႇ လွင်ႈသဝ်းၼႆႉ ၵျၢမ်းပိုၼ်းလေႃးၵၼႆႉၵေႃႈ လူဝ်ႇသိုဝ်ႉ။ ႁမ်ႉၸဝ်ႈသြႃႇပိင်ႇၺႃႇသႃႇမိ သႅၼ်ဝီ ၵျွင်းလူင်သႅၼ်ဝီ တႅမ်ႈဝႆႉ လေႃးၵီႇပွင်းၶုၵ်ႉၼႃႇ ဢၼ်ၼႆႉၵေႃႈ လူဝ်ႇသိုဝ်ႉဝႆႉ။ ပီႈၼွင်ႉတႆးႁဝ်း လူဝ်ႇလႆႈမေႃႁၵ်ႉလိၵ်ႈတႆး။ ၸိူဝ်ႉၶိူဝ်းၽႂ် ၸိူဝ်ႉၶိူဝ်းမၼ်း။ ပေႃးႁဝ်းလွမ်တူၺ်းၶိုၼ်း သိုၵ်းပိုၼ်းႁဝ်းၼႆႉ မၢၼ်ႈၶဝ်ၼႆႉ ၶဝ်ႁဵတ်းလိၵ်ႈဢွၵ်ႇၼမ်ဢႃႈ ၸႂ်ႈဝႃႈ ၶဝ်ၶိုၼ်ႈယႂ်ႇ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ပပ်ႉလိၵ်ႈမၢၼ်ႈၼႆႉ မီးၼမ်ၼႃႇ။ တီႈဝၢၼ်ႈႁဝ်းၶႃႈၼႆႉ ဢတႆးဢဝႆးၸႃႇပေႇၼႆႉ ၵႂႃႇယိမ်မႃးဢၢၼ်ႇၵႂႃႇၶႃႈၼႃႇ ၵႂႃႇငႃးဢဝ် သႃႇဢုၵ်ႉငႃးသႂ်ႇၼႆႉ သၢမ်ပျႃးၶႃႈ ၵႂႃႇယိမ်မႃးပဵၼ်ပပ်ႉ ပဵၼ်ပပ်ႉ ပဵၼ်မႃးဢၢၼ်ႇ။ လိၵ်ႈမၢၼ်ႈၼႆႉ မီးတဵမ်ႁွင်ႈ တဵမ်ႁွင်ႈၶႃႈ။ ၶႂ်ႈဢၢၼ်ႇလိၵ်ႈႁင် လွင်ႈမၵ်ႉ လွင်ႈလႄႇၼိၼ်ႇ ဝႃႇတၶွမ်ႇမိဝ်ႇၼိတ်ႉ ဝႃႇတတီႇမူဝ်ႇၶရေႇသီႇ ဢၢၼ်ႇႁင်လႆႈၵူႈမဵဝ်း။ မိူဝ်ႈႁဝ်းၵေႃႉလဵၵ်ႉၼႃႇ ပီႇမူဝ်းၼိၼ်းတႆႉပွႆး ၽဝတႆႉပွႆး ပဵၼ် ပဵၼ်လိၵ်ႈမၢၼ်ႈလၢႆလၢႆ။ ဢၼ်မိူဝ်ႈၼၼ်ႉၼႆႉ ၵၼ်ႇတေႃး ၶဝ်ဝႃႈတႄႉ တႆးၼႆႉ သထေးၼမ်ထူၼ်ႈ၊ တႆးၼႆႉ သထေးၼမ်ထူၼ်ႈ၊ ၵူၺ်းၵႃႈ ဢမ်ႇႁၵ်ႉလိၵ်ႈလၢႆး ဢမ်ႇႁၵ်ႉလိၵ်ႈလၢႆး။ ၸရေးၵေႃႉၼႆႉ ၼင်ႈႁႂ်ႈတႅမ်ႈ ၶၢဝ်းတၢင်းပဵၼ် 2 လိူၼ်ၼႃႇ၊ ၼင်ႈတႅမ်ႈတြႃးတွႆႇၼႆႉ ၼင်ႈတႅမ်ႈ ၶၢဝ်းဢၢၼ်ႇလိူၼ်ၼႃႇ၊ ၶတ်းၸႂ်တႅမ်ႈတႄႉတႄႉဝႃႈ ၶႅမ်ႉၼႃႇ ၶႅမ်ႉဝႃႈၶႅမ်ႉ။ ၵမ်းၼႆႉ ပိူၼ်ႈႁဵၼ်းပွႆးထမ်းဢႃႈ၊ ပိူၼ်ႈပၢင်းၵူၼ်းမႃးထွမ်ႇလိၵ်ႈၼႆႉ မီးပဵၼ် 300 ၸိူင်ႉၼႆ။ ၵူၼ်းမႃးထွမ်ႇလိၵ်ႈၵေႃႈဝႃႈ ဢလူဝ်း ၶႅမ်ႉဢိူဝ်ႈ ၶႅမ်ႉၼႃႇ၊ ၼမ်ႉၵႂၢမ်းၸဝ်ႈၵေႃႈၶႅမ်ႉ၊ ထွမ်ႇၵေႃႈပွင်ႇၸႂ်၊ ၸရေးၵေႃႈႁေႃးငၢႆႈၼႃႇ။ ၸဝ်ႈၸရေးၶဝ်တႄႉ ၶတ်းၸႂ်ထူၼ်ႈဢႃႈ၊ တႅမ်ႈပဵၼ်လၢႆလိူၼ်ၼႆၵေႃႈလဵဝ်ဢႃႈ။ မိူဝ်ႈလဵဝ်ၼႆႉ ၶႃႈႁူႉတူဝ်ၶႃႈဝႃႈ ၶႃႈပဵၼ်ၵူၼ်းပေႃႉၶွမ်ႇပိဝ်ႇတႃႇ၊ ၶႃႈပဵၼ်ၵူၼ်းပေႃႉလိၵ်ႈ။ လိၵ်ႈၼိုင်ႈတူဝ်ၼႆႉ ၶႃႈတူၺ်းသဵင်ႈ 10 ပွၵ်ႈၵၼ်ၼႃႇ၊ ၵူင်ၽိတ်း သရဢေ သရဢႄ ၵူင်တၢင်ႇၽိတ်း ၶၢတ်ႇၵႅၼ်တွင်ႈမႅၼ်ႈ၊ တိုတ်ႉၼိုင်ႈ တိုတ်ႉသွင်တွင်ႈမႅၼ်ႈ၊ ဢႃပွတ်းတွင်ႈပႃး တိုတ်ႉၼိုင်ႈ တိုတ်ႉသွင်တွင်ႈမႅၼ်ႈ။ ဢဝ်လိၵ်ႈၼိုင်ႈတူဝ်ၼႆႉ တူၺ်းပဵၼ် 10 ပႅၼ်ႇၼႃႇ ၵွၼ်ႇၸႃႉပဵၼ်ပပ်ႉၼႃႇ။ ယၢပ်ႇၼႃႇ ႁဵတ်းပပ်ႉၼႆႉ။ ၵူၼ်းႁဵတ်းလိၵ်ႈၼႆႉ ၶဝ်ႁၵ်ႉလိၵ်ႈဢႃႈ၊ ၸရေးၼႆႉ ၶဝ်ႁၵ်ႉလိၵ်ႈဢႃႈ။ တႄႇဝႃႈ ပီႈၼွင်ႉတႆးၼႃႇ ဢမ်ႇႁၵ်ႉလိၵ်ႈဢိူဝ်ႈ။ ပေႃးသူၸဝ်ႈႁၵ်ႉလိၵ်ႈလႄႈ သူလူဝ်ႇဢဝ်လိၵ်ႈဢၼ်ၸရေးၶဝ်တႅမ်ႈၼၼ်ႉ ႁႂ်ႈၵႂႃႇဢိတ်ႇမၼ်းတႄႉလႄႈလူး။ မိူဝ်ႈပူၼ်ႉမႃး 300 ပီပုၼ်ႉ ႁႅင်းသူၸဝ်ႈဢိတ်ႇဢႃႈ။ ဢဝ်ၵႂႃႇဢိတ်ႇလူး ၵႂႃႇႁဵတ်းမႃးမဵဝ်းလႂ် 1000 2000 လူး။ ၶိုၼ်းမႃးႁၢပ်ႇၶၢႆၼႂ်းမိူင်းတႆးလူး။ ပေႃးႁဵတ်းၸိူင်ႉၼၼ်ၼႆ လိၵ်ႈတႆးႁဝ်းၽႄႈဢႃႈ။ ဢလူဝ်း ငိုၼ်းၼႆႉၶမ် ငိုၼ်းၼမ်ၶမ်းၼမ်ၼႃႇ မိူဝ်ႈၶႃႈပဵၼ်လုၵ်ႈဢွၼ်ႇၼႆႉ ၶႃႈႁၼ် ငိုၼ်းၶဝ်ၼႆႉ ၼမ်ၵႃႈႁိုဝ်ၼႆ ၶႃႈတေလၢတ်ႈၼႄ ၶႃႈယၢမ်ႈႁၼ်ၼႃႇ။ ပေႃးလိူၼ် 5 ၼႆႉ ဢဝ်သၢတ်ႇတၢၵ်ႇၼဵင်ႈၼႆႉ ၵႂႃႇသိူဝ်ႇၼႂ်းၵၢင်ဝၢၼ်ႈၼႆႉ ၵႂႃႇၶုတ်းငိုၼ်းၶုတ်းၶမ်းၶဝ်ၼႆႉ မႃးလၢင်ႉၼမ်ႉႁႃႉ။ ပေႃးလၢင်ႉၼမ်ႉမႃးၼႆ ၶိုၼ်းၸဵတ်ႉႁႅင်းႁႅင်း ၵႂႃႇတၢၵ်ႇၼႂ်းသၢတ်ႇၼဵင်ႈၶဝ် ႁႂ်ႈမႃးတဵမ်သၢတ်ႇၶဝ် ငိုၼ်းၶမ်းၼႆႉ။ ပေႃးၶိုၼ်းတၢၵ်ႇႁႅင်းယဝ်ႉ ၸဵတ်ႉႁႅင်းႁႅင်းယဝ်ႉ သမ်ႉၶိုၼ်းၸႂ်ႉဢုမ်ႈလိၼ် သမ်ႉၶိုၼ်းၵႂႃႇၽင်ၶိုၼ်းၶႃႈ။ မိူဝ်ႈၶႃႈၵေႃႉလဵၵ်ႉၼႃႇ ဢူဝ်း ၶႃႈႁၼ် ဝၢၼ်ႈႁဝ်းၼႆႉ ၼမ်ၼႃႇ ၸိူင်ႉၼၼ်ၼႆႉ။ ႁဵတ်းသင် ဢဝ်ငိုၼ်းၶမ်းၸိူဝ်းၼၼ်ႉ ၵႂႃႇပေႃႉလိၵ်ႈ ၼိုင်ႈမဵဝ်းလႂ် 2000၊ ၼိုင်ႈမဵဝ်းလႂ် 1000၊ ၼိုင်ႈမဵဝ်းလႂ် 5000 ႁဵတ်းၼႆ ႁႅမ်ဢဝ်ပေႃႉ ပေႃႉႁႂ်ႈမႃးပိုၼ်ၽႄႈလႃႈ။ ဢမ်ႇလႆႈပဵၼ်ၶီႈၶႃႈမၢၼ်ႈ ပေႃးႁဵတ်းၼၼ်တႄႉ။ ဢၼ်ၼၼ်ႉ ဢမ်ႇႁဵတ်းၵၼ်ၼႃႇ၊ ၶမ်းမီးဝႆႉၵေႃႈ ဢဝ်ၽင်လိၼ်ၼႆႉ။ ၸဝ်ႈၸရေးၶဝ်ၼႃႇ ၼိုင်ႈမိူင်းဢႃႈ မီးယူႇ ၼိုင်ႈၵူၼ်းၵတ်ႉၵူၼ်းၶႅၼ်ႇၼႆႉ မၼ်းမီးၵႄႇၼႃႇလူး။ တေႃႇတေမီးၵၼ်ၼႃႇ လႃႈသဵဝ်ႈမီးၵေႃႉ ၸိုဝ်ႈႁင်ၵေႃႈ ၸရေးၵၢၼ်ၶမ်းသႂ်ၼႆႉ ၵတ်ႉၼႃႇ လိၵ်ႈလၢႆးၼႆႉ။ လိူဝ်သေၼၼ်ႉၵေႃႈ ၸဝ်ႈၵၢင်းသိူဝ်ၶဝ် ၶတ်းၸႂ်ဢဝ်မိုဝ်းတႅမ်ႈ ယင်းလီလႄႈ ၸဝ်ႈၵၢင်းသိူဝ်ၼႆႉ မီးၵူၼ်းဢဝ်ပေႃႉ ပဵၼ်ၸႃႇတိသရၺၢၼ်ႇဝႆႉ။ ယဝ်ႉၵေႃႈ ၸဝ်ႈၵေႃးလီမိူင်းပၼ်ႇ ၸဝ်ႈၵေႃးလီမိူင်းပၼ်ႇၼႆႉ တႅမ်ႈလိၵ်ႈ တႅမ်ႈၼမ် ၵတ်ႉၵႃႈလႄႈ ယင်းမီး ပိတၵၢတ်ႈသၢမ်ၵွင် ၵူၼ်းဢဝ်ၵႂႃႇပေႃႉတၢင်ႇမၼ်းတလေး ၵိုတ်းဝႆႉပိတၵၢတ်ႈသၢမ်ၵွင် လႄႈတင်းသုတ်ႉတၼိပ်ႉပၢၼ်ႇၼ။ ဢူဝ်း ၶဝ်ၸဝ်ႈၼႆႉ ၶတ်းၸႂ်တႅမ်ႈလိၵ်ႈၼႆႉ မၼ်းငၢႆႈငၢႆႈ တႅမ်ႈလိၵ်ႈၼႆႉ မၼ်းငၢႆႈ။ လိၵ်ႈၼႆႉ ဢမ်ႇၸႂ်ႈဝႃႈ တႅမ်ႈၵႂႃႇၼႆၵေႃႈယဝ်ႉၵေႃႈ ဢမ်ႇၸႂ်ႈ၊ လူဝ်ႇၶိုၼ်းမႃးဢၢၼ်ႇတူၺ်း ၵူင်ၽိတ်း ပဵၼ်လၢႆပဵၼ်ပုၼ်ႉၵွၼ်ႇ။ မိူဝ်ႈတႅမ်ႈၵေႃႈ သတိသမႃႇထိၼႆႉ ယူႇတီႈပၢႆၵမ်ၼႆႉ ၵူင်ၽိတ်း။ ဢႃးလူဝ်း ၵူၼ်းႁဵတ်းလိၵ်ႈၼႆႉ ႁၵ်ႉလိၵ်ႈတႄႉ။ ၶႃႈဝႃႈ ၶႃႈၼႆႉ ၶႃႈႁၵ်ႉလိၵ်ႈၼႃႇ။ ၶႃႈႁဝ်းႁဵတ်းလိၵ်ႈၼႆႉ ပေႃႉၶွမ်ႇပိဝ်ႇတႃႇၵွၼ်ႇၼႃႇ ပၢၼ်ၶႃႈၼႆႉ ပပ်ႉပိပ်ႉ ပပ်ႉပိပ်ႉၵွၼ်ႇၼႃႇ။ ပေႃးၽိတ်းၵေႃႈလူပ်း ပေႃးၽိတ်းဢဝ်ၵေႃႈဝွတ်ႇ ပေႃးဝွတ်ႇဢဝ်ၶိုၼ်းတႅမ်ႈမႂ်ႇယင်းလႆႈ။ ၶႃႈၼင်ႇႁႂ်ႈဝူၼ်ႉဝႃႈ ဢူဝ်း ၸေႇတီႇၵူႈပွၵ်ႈၼႆႉ တႅမ်ႈၸေႇသႃႇ ႁူၵ်းလင်ႇၵႃႇ 12 လင်ႇၵႃႇ ပေႃးၽိတ်းၼႆ ႁၢမ်ႈလူပ်းလႆႈၼၼ်ႉ ႁၢမ်ႈႁဵတ်းၼၼ်ႉၼႆ လႆႈဝႃႈ ၶဝ်ၸဝ်ႈၼႆႉ ၵတ်ႉတႄႉတႄႉ သမႃႇထိလီတႄႉတႄႉ ၼေႃႈ။ ၵူၺ်းၵႃႈ ပူၼ်ႉၵႂႃႇယဝ်ႉ ဝႃႈၵေႃႈ ဢမ်ႇဢဝ်လႆႈၶိုၼ်းၼႃႇ။ ၵေႃႈယဝ်ႉလႃႈ။ မိူဝ်ႈၼၼ်ႉႁႄႉၶႃႈ မိူဝ်ႈၼၼ်ႉယဝ်ႉႁႄႉ။ မိူဝ်ႈလဵဝ်ၼႆႉ ႁဝ်းလူဝ်ႇမေႃႁၵ်ႉလိၵ်ႈႁဝ်း ႁဝ်းလူဝ်ႇသိုဝ်ႉဢၢၼ်ႇဢိူဝ်ႈ။ တေႃႈလဵဝ်ၼႆႉ ၵူၼ်းမီးတၢင်းႁူႉၶဝ်ၸဝ်ႈ ၶႃႈႁၼ်မုၼ်ၸၢင်းပၢၼ်မႂ်ႇၶဝ် ဢၼ်ၶဝ်ၵႂႃႇႁဵၼ်းၼွၵ်ႈမိူင်းၼၼ်ႉၼႃႇ ဢၼ်ပိူၼ်ႈၵႂႃႇႁဵၼ်းမိူင်းသီႇႁူဝ်ႇ ပွၵ်ႈမႃး မႃးပိၼ်ႇ ပေႃႈလူၺ်းသွၼ်လုၵ်ႈ ဢၼ်ဝႃႈၼၼ်ႉ ဢူၺ်း လီဢၢၼ်ႇၼႃႇ ပပ်ႉၼႆႉ ၶႃႈၶႂ်ႈပိၼ်ႇထူၼ်ႈၼႃႇ ၼႃႇ ၶႃႈၶႂ်ႈပိၼ်ႇထူၼ်ႈၼႃႇ။ တႄႇဝႃႈ မိူဝ်ႈလဵဝ် ၶႃႈႁၼ်မုၼ်ၸၢင်းၶဝ်ပိၼ်ႇၼႃႇ ၶႃႈၵေႃႈဢမ်ႇပိၼ်ႇၼႃႇ။ မိူဝ်ႈတၢင်းၶႃႈၵႂႃႇသိုဝ်ႉမႃးဝႆႉ မၢႆ 1 မၢႆ 2 မၢႆ 3 ဢၼ်လႂ်ဢွၵ်ႇမႃး ၶႃႈၵႂႃႇသိုဝ်ႉမႃးတီႈၼၼ်ႈ ၶႃႈမႃးၸူႉဝႆႉ ၶႃႈတေပိၼ်ႇပဵၼ်တႆး ပေႃႈသွၼ်လုၵ်ႈပဵၼ်ၵူၼ်းမီးၼႆ ဝႃႈၵႂၢမ်းတႆး လီဢၢၼ်ႇၼႃႇ ပပ်ႉၼႆႉ လီဢၢၼ်ႇၵူႈၵေႃႉဢႃႉ။ ႁဝ်းပဵၼ်ၵူၼ်းၼႆႉ ပုၼ်ႈတႃႇမၢၵ်ႈမီး ၼႃႇ ပုၼ်ႈတႃႇပၢႆးမၢၵ်ႈမီး သိုဝ်ႉဢၢၼ်ႇလႃႈ။ မိူဝ်ႈလဵဝ်ၼႆႉ ပဵၼ်ၶိင်ႇၸဝ်ႈႁဵတ်းဢွၵ်ႇမႃးမႂ်ႇမႂ်ႇ တေလႆႈပၼ်ႁႅင်းၸႂ်ၸဝ်ႈ။ ၶႃႈဢမ်ႇႁူႉၸၵ်းမၼ်းၸဝ်ႈၵေႃႈ ပႃးလႂ်ပိၼ်ႇၼႆ ၶႃႈဢမ်ႇႁူႉ။ တႄႇၶႃႈလၢမ်းဝႃႈ ပဵၼ်မုၼ်ၸၢင်းၶဝ် ဢၼ်မီးၼမ်ႉၵတ်ႉတဵမ်ထူၼ်ႈၼၼ်ႉ ၵွႆးပိၼ်ႇလႆႈ။ ပေႃးဢမ်ႇမီးၼမ်ႉၵတ်ႉ ဢမ်ႇပေႉဝေႃးႁႃႇရၼႆ မၼ်းပိၼ်ႇလႆႈ။ လူဝ်ႇလႆႈပဵၼ်ၵူၼ်းတီႈပေႉဝေႃးႁႃႇရ ၵႂၢမ်းထႆးလီလီ ပေႉဝေႃးႁႃႇရ ၵႂၢမ်းတႆးႁေ ၸင်ႇၵွႆႈႁဵတ်းလႆႈ။ လူဝ်ႇသိုဝ်ႉဢၢၼ်ႇၶႃႈၼၼ်ႉ ၶဝ်မႃးၶၢႆတီႈ ၶဝ်မႃးၽၢၵ်ႇတီႈၶႃႈ တီႈၶႃႈတႄႉဢမ်ႇမီး။ ၵူၺ်းၶႃႈႁၼ်ၼႂ်းၾဵတ်ႉပုၵ်ႉ ၶဝ်တၢင်ႇၶၢႆ ပေႃႈသွၼ်လုၵ်ႈႁႂ်ႈမီးၼၼ်ႉၼႃႇ ပေႃႈမၢၵ်ႈမီးသွၼ်လုၵ်ႈ ပေႃႈသွၼ်လုၵ်ႈႁႂ်ႈပဵၼ်သထေးၼၼ်ႉ လူဝ်ႇသိုဝ်ႉဢၢၼ်ႇၼႂ်းၼၼ်ႉ။ ပပ်ႉလိၵ်ႈၼႆႉၼႆႉ မိူင်းဢမေႇရိၵႃႇၼႆႉ ယွတ်ႈၶၢႆမၼ်းၼႃႇ ဢၢၼ်ႇလၢၼ်ႉၶႃႈ ပပ်ႉပွင်းမၼ်းၼႆႉ ဢၢၼ်ႇလၢၼ်ႉမၼ်းၼႃႇ ပိူၼ်ႈသိုဝ်ႉဢၢၼ်ႇၼႆႉ။ ၵူၼ်းတႅမ်ႈၼႆႉ ပဵၼ်ၵူၼ်းၵျႃႇပၢၼ်ႇ တႄႇဝႃႈ ၵျႃႇပၢၼ်ႇၼႆႉ မၼ်းၵေႃႈယူႇတီႈမိူင်းဢမေႇရိၵႃႇၼႃႇ မၼ်းၵတ်ႉၶႅၼ်ႇၼႃႇ ပုၼ်ႈတႃႇပၢႆးမၢၵ်ႈမီးဢၼ်ၼၼ်ႉ။ ၼႃႇ သိုဝ်ႉဢၢၼ်ႇၼႃႇ ယႃႇပေသဵင်ႈလၢႆငိုၼ်း ယဝ်ႉၵေႃႈ ၵႃႈမၼ်းတၢၼ်ႇၼႃႇ ၼႃႇ ပေႃႈသွၼ်လုၵ်ႈမၢၵ်ႈမီး ဢၼ်ဝႃႈၼၼ်ႉ ပေႃႈမၢၵ်ႈမီးသွၼ်လုၵ်ႈ ၼႃႇ သိုဝ်ႉဢၢၼ်ႇၼႃႇ ၶႅမ်ႉထူၼ်ႈ။ ၵၢပ်ႈပၢၼ်မိူဝ်ႈလဵဝ် လူဝ်ႇဢၢၼ်ႇၼၼ်ႉၼေႃႈ တေလႆႈမၢၵ်ႈ တေလႆႈမီး။ ၵၢပ်ႈပၢၼ်တေႃႈလဵဝ်တႄႉ မီးငၢႆႈယူႇ တၢင်းမၢၵ်ႈမီးၼႆႉငၢႆႈယူႇ။ ပေႃးႁဝ်းပုၼ်ႉ ပွမ် ၵႂႃႇသိုဝ်ႉလႄႈ မိူဝ်ႈၵႆႈပႆႇလႆႈသိုဝ်ႉ ၵႂႃႇသိုဝ်ႉလႄႈ ၵႂႃႇလႄႈ ၵႂႃႇလႄႈ။ ဢၼ် 694 တွင်းမီးဢႃႈ 694 มี 4 มี 546 694 694 မီး 69 69 လူး 69 မီး 94 ၵေႃႈမီးဢႃႈ ႁႃႉ ဢဝ်ယင်း သိုဝ်ႉတႃႇပႃႇႁွမ်ၼႃႇ။ မိူဝ်ႈၼႆႉပဵၼ်ဝၼ်းထီႉ 1 ၼေႃႈ ဝၼ်းထီႉ 1 ၼေႃႈ။ ဝၼ်းထီႉ 1 မိူဝ်ႈၼႆႉ ထီႇမိူင်းထႆးဢွၵ်ႇမိူဝ်ႈၼႆႉ။ မိူဝ်ႈလဵဝ်ၼႆႉ ႁႃႉ ၵမ်ၸႂ်လႃႈ ဢၼ် ၵၢပ်ႈပၢၼ်တေႃႈလဵဝ်ၼႆႉ မီးငၢႆႈ ဢၼ်ၶႃႈဝႃႈၼၼ်ႉၼႃႇ။ ပေႃးမိူင်းႁဝ်းပိူၼ်ႈတိုၵ်ႉယိုဝ်းၵၼ်ၼႃႇၼႆၼႃႇ သူးတွင်းႁႂ်ႈၶဝ်ယႃႇပေတိုၵ်းၵၼ် ယႃႇပေယိုဝ်းၵၼ်ၵေႃႈလႆႈ။ ႁဝ်းလဵင်ႉၵႆႇၼႆႉၵေႃႈ ပဵၼ်သထေးၼႃႇ၊ လဵင်ႉၵႆႇၵေႃႈ ပဵၼ်သထေး မိူဝ်ႈလဵဝ်ၼႆႉ။ မိူဝ်ႈလဵဝ်ၼႆႉ ပီႈၼွင်ႉတႆး ၵူၼ်းလၢင်းၶိူဝ်းၼႆႉ မႃးယူႇတီႈၼႆႈၼႆႉ မႃးႁဵတ်း မႃးသိုဝ်ႉသူၼ်ႁေၵေႃႈ လဵင်ႉၵႆႇၼႆႉၼႃႇ။ ငိုၼ်းၼႆႉ 1 ဝၼ်း ၶဝ်ႈဢၢၼ်ႇမိုၼ်ႇၶႃႈ။ ငိုၼ်းထႆးၼႆႉ မၼ်းၶၢႆၶႆႇၶႃႈၼႃႇ။ လဵင်ႉၵႆႇ လဵင်ႉပႃ လဵင်ႉၵူပ်း လဵင်ႉမူၼႆႉ မၼ်းမႃးလဵင်ႉၼႃႇ။ မၼ်း ဝႃႈတေၶႆႈ ၶႃႈ ႁႄႇလူဝ်ႇၶႃႈ။ ႁႄႇလူဝ်ႇၶႃႈ။ ဢၼ်ၼႆႉၵေႃႈၶႃႈ မိူဝ်ႈလီၶႃႈ။ ဢေႃႈၶႃႈ ဝၼ်းၼႆႉ ဢွၵ်ႇမိူဝ်ႈၼႆႉ တွင်းၶႃႈ တေမီးၸူၵ်ႈမီးလၢပ်ႈၶႃႈ။ ဢေႃႈ ၵေႃႈသႃႇထႆႇတေႃႇသူတ်ႉတူဝ်လဵဝ် ပႆႇၸၢင်ႈတူၺ်း။ ဝႃႈမီးသင်ၼႃႇ ထၢမ်ဝႃႈမီးၸူၵ်ႈမီးလၢပ်ႈဢႃႈ မီးၵႄႈ ၼႃႇ မီးၸူၵ်ႈမီးလၢပ်ႈ။ ၽႂ်ၵေႃႈမီးလၢပ်ႈလီၵူႈၵေႃႉၼႃႇ သူးတွင်းႁႂ်ႈလၢပ်ႈလီၵူႈၵေႃႉၶႃႈ။ ၵူၼ်းလၢင်းၶိူဝ်း မႃးသိုဝ်ႉသူၼ်ၵွင်ႈၵွင်ႈႁေၵေႃႈ ပဵၼ်သထေးဢႃႈ တေႃႈလဵဝ်ၼႆႉ လုၵ်ႈၼွင်ႉမီး 20 ပၢႆၼႃႇ 20 ပၢႆဢႃႈ ၵေႃႉပွင်မီး 20 ပၢႆ လဵင်ႉဝူဝ်း လဵင်ႉၵႂၢႆး လဵင်ႉဝူဝ်းၼႆႉ ၶၢႆၶီႈၶႃႈ ၶီႈၼႆႉ ပိူၼ်ႈၶၢႆလီၼႃႇ ၶီႈဝူဝ်းၼႆႉ လဵင်ႉဝူဝ်းၼႆႉ လဵင်ႉၶၢႆၶီႈ ယဝ်ႉၵေႃႈ လဵင်ႉၵႆႇ ၵႆႇၼႆႉ ဢဝ်ၶႆႇၶၢႆၶိုၼ်း၊ လဵင်ႉၵူပ်းၼႃႇ ၵူပ်း မိူင်းႁဝ်းပိူၼ်ႈႁွင်ႉၶဵတ်ႇၼေႃႈ ၶဵတ်ႇ လဵင်ႉပႃ ၼႆၶႃႈၼႃႇ။ ႁဝ်းဝႃႈ မိူင်းတႆးႁဝ်း ပေႃးၵတ်းယဵၼ်ၼႆ ႁဵတ်းၵၢၼ်မၢၵ်ႈမီးငၢႆႈၼႃႇ၊ မၼ်းၸဵဝ်းမီးၼႃႇ တူၺ်း မီးဝႆႉၼႃႇ။ သူၸဝ်ႈသိုဝ်ႉပပ်ႉလိၵ်ႈၼၼ်ႉ ဢၢၼ်ႇၼႃႇ။ ပေႃႈသွၼ်လုၵ်ႈမၢၵ်ႈမီးၼႆႉ ၸိုဝ်ႈ ပေႃႈသွၼ်လုၵ်ႈမၢၵ်ႈမီး ၵႃႈသိုဝ်ႉဢၢၼ်ႇၼႃႇ သူၸဝ်ႈတေပွင်ႇၸႂ်ၵူၺ်း။ ပေႃးသူထွမ်ႇၶႃႈလၢတ်ႈၼႆႉ မၼ်းဢိတ်းဢွၼ်ႇၵူၺ်းၼႃႇ ဢိတ်းဢွၼ်ႇၵူၺ်း။ ပေႃးဝႃႈသူၵႂႃႇဢၢၼ်ႇပပ်ႉလိၵ်ႈၼၼ်ႉၼႆႉ သူတေႁၼ်တင်းလုမ်ႈၾႃႉ ၼႂ်းလုမ်ႈၾႃႉၼႆႉ ပိူၼ်ႈမိူင်းလႂ် ပိူၼ်ႈလဵင်ႉသင် ၼႂ်းၵမ်ႇၽႃႇၼႆႉ ပိူၼ်ႈဝႃႈ မိူင်းဢၼ်ပဵၼ်သထေးလိူဝ်ပိူၼ်ႈၼႆႉၼႃႇ မိူင်းတူႇပၢႆးၼႆႉ ပဵၼ်သထေးလိူဝ်ပိူၼ်ႈ၊ မိူင်းႁွင်ႇၵွင်ႇ ပဵၼ်သထေး၊ မိူင်းၶႄႇ ပဵၼ်သထေး။ သၢမ်မိူင်းၼႆႉ ပဵၼ်ၽွင်းတိင်တိုင်ၶိုၼ်ႈၶႃႈ၊ ၽွင်းတိင်တိုင်ၶိုၼ်ႈ ၵၢၼ်မၢၵ်ႈမီးၼႆႉ တိုင်ၶိုၼ်ႈ ၵူႈဝၼ်းၵူႈၶိုၼ်းၶႃႈ။ သထေးၼႆႉ ၼမ်ၶိုၼ်ႈ ၼမ်ၶိုၼ်ႈၼၼ်ႉလႄႈ သၢမ်မိူင်းၼႆႉ ပိူၼ်ႈသမ်ႉ တေႃႈလဵဝ်ၼႆႉ ပိူၼ်ႈလဵပ်ႈႁဵၼ်းမႃး ပိူၼ်ႈဝႃႈ ၶဝ်ႁဵတ်းၸိူင်ႉႁိုဝ် ႁႂ်ႈမၢၵ်ႈမီးလႆႈ။ မိူၼ်ၼင်ႇမိူင်းႁဝ်းၵေႃႈ သူးတွင်းႁႂ်ႈၶဝ်ယႃႇပေယိုဝ်းၵၼ်ၵႄႈ၊ ပေႃးဢမ်ႇယိုဝ်းၵၼ် ႁဝ်းၵေႃႈပူၵ်းပွင် ၼႂ်းဝၢၼ်ႈၼႂ်းသူၼ်ႁဝ်း၊ မဵဝ်းလႂ်ၶၢႆလႆႈ ႁဝ်းၵေႃႈႁဵတ်းမဵဝ်းၼၼ်ႉၼႃႇ၊ ၸဵဝ်းမၢၵ်ႈၸဵဝ်းမီးၼႃႇ။ ႁဝ်းလူဝ်ႇဝႆႉလမ်ႇလွင်ႈၵၢၼ်မၢၵ်ႈမီးၼႆႉလႄႈ။ ယဝ်ႉဢၼ်တီႈမီးၼႃးၼႃႇ ၵူၼ်းမီးၼႃးသမ်ႉ ၶဝ်သမ်ႉၽုၵ်ႇၶဝ်ႈၶႃႈ မိူဝ်ႈလဵဝ်ၼႆႉၼႃႇ တီႈၼႆႈၼႃႇ ၶဝ်ၽုၵ်ႇၶဝ်ႈ ၶဝ်ၽုၵ်ႇၵူၺ်ႈၶၢႆၶႃႈ။ ၵူၺ်ႈၼႆႉသမ်ႉ လႆႈၼမ်လိူဝ်ၶဝ်ႈဢႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၵူၼ်းတီႈၼႆႈ ၵူၼ်းတီႈဝၢၼ်ႈၼႆႉ မိူဝ်ႈၵွၼ်ႇၼႆႉ ပဵၼ်ၸဝ်ႈၼႃးလူင်ၶႃႈၼႃႇ ၸဝ်ႈၼႃးလူင် ၼႃးၵေႃႈမၼ်းယႃႉ တႄႉမၼ်းၽုၵ်ႇၵူၺ်ႈၶၢႆဝႃႈ လႆႈလီၼႃႇ ၵူၺ်ႈၼႆႉ။ ဢလူဝ်ႇ တီႈမိူင်းထႆးၼႆႉ ၵူၺ်ႈၼႆႉ ပဵၼ်ဢၼ်ၶဵဝ်ၶဵဝ်ၵမ်းလဵဝ်ၶႃႈ ၵိၼ်တႄႉၵိၼ်ဝႃႈၶႃႈၼႃႇ ဢမ်ႇပႂ်ႉႁႂ်ႈသုၵ်းၶႃႈ။ ၵူၺ်ႈၶဵဝ်ၶဵဝ်ၼႆႉၵေႃႈ လႆႈၼမ်ၼႃႇဝႃႈ လႆႈငိုၼ်းလီ လႆႈငိုၼ်းလီၼႃႇ ၽုၵ်ႇၵူၺ်ႈၶၢႆ။ ထႅင်ႈၸဝ်ႈၼႃးထႅင်ႈၵေႃႉၼႃႇ ၸဝ်ႈၼႃးထႅင်ႈၵေႃႉၼႆႉ ႁဝ်းၶႃႈၵႂႃႇလႄႇ ဢၼ်ၼၼ်ႉသမ်ႉ ၼႃးမၼ်းၼႆႉ မၼ်းဢဝ်ၼမ်ႉသွင်းႁေၵေႃႈ ၽုၵ်ႇၽၵ်းၵမ်ႇၸွၼ်းၶၢႆၶႃႈ။ ၽုၵ်ႇၽၵ်းၵမ်ႇၸွၼ်းၶၢႆ 1 ဝူင်ႈၼႆႉၼႃႇ 1 ဝူင်ႈၼႆႉ 5 ဝၼ်းၼႆႉ 5 ဝၼ်းၼႆႉ 5 ဝၼ်းၼႆႉ ငိုၼ်းၶဝ်ႈမၼ်းၼႆႉ မီး 20,000 ၶႃႈ။ 5 ဝၼ်း 20,000 5 ဝၼ်း 20,000 ၶဝ်ႈတႄႉတႄႉၶႃႈၼႆႉ ၽုၵ်ႇၽၵ်းဝူင်ႈၶၢႆၵူၺ်း။ ၽၵ်းဝူင်ႈမၼ်းၼႆႉ မၼ်းၵႂႃႇၼိူဝ်ၼမ်ႉ မၼ်းသိုဝ်ႉႁိူဝ်းမႃးႁေ ပွင်ႇဢၼ်တီႈမၼ်းၵႂႃႇၵႅတ်းဢဝ်ၼႆႉ မွၵ်ႈသွၵ်ႇၼႆႉ ႁေၵႅတ်းဢဝ်ယွတ်ႈၼႆႉ ဢဝ်ႁဵတ်းမတ်ႉ ႁဵတ်းမတ်ႉႁေၵေႃႈ ဝၢင်းတီႈႁိမ်းၼႃးဝႆႉ မၼ်းလႅဝ်ၵႂႃႇလႂ် မီးၵူၼ်းမႃးႁပ်ႉသိုဝ်ႉထိုင်တီႈၼႃႇ 5 ဝၼ်း 20,000 5 ဝၼ်း 20,000 လႆႈတီႈၶႃႈၼႆႉ ႁဵတ်းသူၼ်ၽၵ်းဝူင်ႈဝႆႉ ၼႆၶႃႈ ပေႃႈမႄႈပီႈၼွင်ႉၶဝ်။ ၶႃႈဝူၼ်ႉႁၼ်ဝႃႈ လိၼ်တီႈလႂ်လီ ပေႃးမဵဝ်းဢၼ်ၽုၵ်ႇလႆႈၼႆႉ ၽုၵ်ႇၶၢႆၶၢႆ ၽၵ်းဝူင်ႈဢႃႈ ၽၵ်းၵမ်ႇၸွၼ်းၼႆႉၶႃႈ ပီႈၼွင်ႉၼႃႇ ၽၵ်းၵမ်ႇၸွၼ်း ၼႆႉၵေႃႈ 5 ဝၼ်းလႆႈ 20,000 5 ဝၼ်းလႆႈ 20,000 ၶႃႈ။ မီးငၢႆႈၸၢင်ႈႁိုဝ် ပေႃးႁၼ် ပေႃးႁူႉၸၵ်းမဵဝ်းဢႃႈ ႁဝ်းလူဝ်ႇဝူၼ်ႉ လူဝ်ႇဢုပ်ႇၵၼ် ႁႂ်ႈႁၼ်တၢင်း ပေႃးႁၼ်တၢင်းဢိတ်းၼေႃႈ သူၵေႃႈလဵပ်ႈႁဵၼ်းထႅင်ႈၼႃႇ ၵေႃႈလဵပ်ႈႁဵၼ်း ပိူၼ်ႈႁဵတ်းႁိုဝ်ဝႃႈ ၵေႃႈလဵပ်ႈႁဵၼ်းထႅင်ႈ။ သႃႇထုၶႃႈ သႃႇထု သႃႇထု။ ၶႅမ်ႉၶႃႈဢေႃႈ လီၶႃႈဢေႃႈ။ ၵူၼ်းလုၵ်ႈဝၼ်းတိတ်ႉ ဢသၢၵ်ႈ 34၊ ၵူၼ်းဝၼ်းတိတ်ႉ ဢသၢၵ်ႈ 34 ပီၼႆႉ ၵျူဝ်းလီယူႇၼႃႇ။ ၵျူဝ်းလီ လၢပ်ႈလီ ၵၢၼ်ငိုၼ်းလီ တၢင်းႁၵ်ႉလီ။ ပေႃးဝႃႈ ၵျူဝ်းၵႂႃႇတူၵ်းတူဝ်သွင် ၵျူဝ်းၵႂႃႇတူၵ်းတၼင်းလႃႇ၊ တၼင်းလႃႇၼႆႉ တူဝ်သွင် ဝၼ်းၸၼ်၊ ဝၼ်းၸၼ်ၼႆႉ တူဝ်သွင်ပဵၼ်ၼမ်ငိုၼ်း တေလႆႈငိုၼ်းၼမ် လႆႈငိုၼ်းလီ လႆႈငိုၼ်းငၢႆႈ ယဝ်ႉၵေႃႈ တေလႆႈၵေႃႉႁၵ်ႉ။ ပေႃးဢမ်ႇပႆႇမီးၽူဝ်ၵေႃႈ တေလႆႈၽူဝ်၊ ပေႃးဢမ်ႇပႆႇမီးမေးၵေႃႈ တေလႆႈမေး၊ ယဝ်ႉၵေႃႈ တေလႆႈၵႃးၼႃႇ တေလႆႈလူတ်ႉ လူတ်ႉယူၼ်း။ ပေႃးၵႂၢမ်းတႆးၼႆႉ ပိူၼ်ႈဝႃႈၵႃးၼေႃႈ လႆႈၵႃး မီးလူတ်ႉမီးၵႃးၼႃႇ။ ပီၼႆႉ တၢင်းဢွၵ်ႇၼႆႉ လၢပ်ႈလီၼႃႇ၊ တၢင်းဢွၵ်ႇလၢပ်ႈလီ။ မိူဝ်ႈၼႆႉ ပဵၼ်ဝၼ်းထီႇဢွၵ်ႇၼႃႇ၊ မိူဝ်ႈၼႆႉ ပဵၼ်ဝၼ်းထီႇဢွၵ်ႇ။ ႁႂ်ႈလုၵ်ႉဢွၵ်ႇတီႈႁိူၼ်းသူၼႆႉ ၵႂႃႇၼႃႈတၢင်းဢွၵ်ႇသိုဝ်ႈသိုဝ်ႈ၊ လုၵ်ႉဢွၵ်ႇတီႈၼႃႈႁိူၼ်းသူၼႆႉ ၵႂႃႇၼႃႈတၢင်းဢွၵ်ႇသိုဝ်ႈသိုဝ်ႈၼႃႇ။ ၵႂႃႇႁႃတီႈပိူၼ်ႈၶၢႆထီႇ၊ ပေႃးႁၼ်ပိူၼ်ႈၶၢႆထီႇပိူၼ်ႈၼႆ ပဵၼ်ၵူၼ်းယိင်းၶၢႆၼႃႇ၊ သိုဝ်ႉၵမ်းလဵဝ်ၼႃႇ။ ၼမ်ႇပၢတ်ႈဢီႈသင်ၵေႃႈလႆႈ၊ ၶႂ်ႈပဵၼ်ၼမ်ႇပၢတ်ႈသင်ၵေႃႈပဵၼ်ဢႃႈ၊ ၵႂႃႇသိုဝ်ႉထီႇၼႃႈတၢင်းဢွၵ်ႇ တေႃႈလဵဝ်ၼႆႉၼႃႇ၊ ၵမ်းတေဢွၵ်ႇဢႃႈ။ မိူဝ်ႈလဵဝ်ၼႆႉ 12 မူင်း ပိူၼ်ႈတိုၵ်ႉၶၢႆယူႇၼႃႇ။ ၵူၼ်းၵေႃႉၼႆႉ ၵိူတ်ႇဝၼ်းတိတ်ႉ ဢသၢၵ်ႈ 34 ၼႆႉဝႃႈ ပီၼႆႉ လၢပ်ႈမီးတၢင်းဢွၵ်ႇ၊ လၢပ်ႈသပ်ႉပၵႃႇ မီးတၢင်းဢွၵ်ႇ။ ပေႃးၵႂႃႇၼႃႈတၢင်းဢွၵ်ႇ ၺႃးမႄႈယိင်းၶၢႆထီႇၵေႃႈ သိုဝ်ႉၵမ်းလဵဝ်။ တူဝ်ၵႃႈၼၼ်ႉ ၶႂ်ႈပဵၼ်တူဝ်သင်ၵေႃႈပဵၼ်ဢႃႈ၊ ၽႂ်ၵေႃႈဢမ်ႇႁူႉဝႃႈတေဢွၵ်ႇသင်၊ ဢမ်ႇမီးၽႂ်ႁူႉလူး။ ႁဝ်းၵေႃႈသိုဝ်ႉဝႆႉၼၼ်ႉၼႃႇ။ ၵူၼ်းသိုဝ်ႉထီႇၼႆႉ မၼ်းသိုဝ်ႉဢဝ်တၢင်းၵျေႃႇၵူၺ်း၊ သိုဝ်ႉဢဝ်တၢင်းၵျေႃႇ၊ မၼ်းဢမ်ႇမီးၽႂ်ႁူႉၵေႃႈ ထီႇတေဢွၵ်ႇသင်ဢႃႈၼႆ မၼ်းဢမ်ႇမီးၽႂ်ႁူႉ။ ဢၼ်ႁူႉၼႆႉမီး ၵူၼ်းတီႈၼွၼ်းၽၼ်၊ ၵူၼ်းၼွၼ်းၽၼ်ၼႆႉမၢၼ်ႇ။ သႃႇထု သႃႇထု သႃႇထု။ ၶွပ်ႈၶုၼ်းၶႃႈ၊ ၶွပ်ႈၶုၼ်း ၶွပ်ႈၶုၼ်း။ သႃႇထု သႃႇထု။ မင်္ဂလာအပေါင်းနှင့် ပြည့်စုံပါစေ။ သႃႇထု သႃႇထု သႃႇထု။ ပေးတဲ့ဆုနဲ့ ပြည့်ပါစေ။ သႃႇထု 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 သႃႇထု။ 094 419 53389 ဢၼ်ၼႆႉလီယူႇၶႃႈ၊ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ။ သႃႇထု သႃႇထုၶႃႈ။ မႂ်ႇသုင်ၶႃႈ ဢသၢၵ်ႈ 56 တႃႇၼၢင်းလႃႇ တႃႇၼၢင်းလႃႇ ဢသၢၵ်ႈ 56 တႃႇၼၢင်းလႃႇ 15 ဢင်ႇၵႃႇ 8 ပီ 23 ပုတ်ႉႁူး 17 40 သၼေႇ 10 ပီ 50။ 56 ၼႆႉ လူဝ်ႇတၢင်ႇသွမ်းတေႃႇသၢၵ်ႈၸေႈၼႃႇ၊ တၢင်ႇသွမ်းတေႃႇသၢၵ်ႈၸေႈ။ ၸီးပွႆးယေး ၵျၢမ်းမႃႇယေး မႅၼ်ႈၼႃႇ၊ ၵျၢမ်းမႃႇယေးၼႆႉ လူဝ်ႇတူၺ်းလီလီ။ ဢၼ်တၢင်ႇသွမ်းတေႃႇသၢၵ်ႈၸေႈ ယဝ်ႉၵေႃႈ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း မိူဝ်းလူႇၵျွင်းႁႂ်ႈၼႃႇ။ ၼႃႇ သင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း မီးသၢမ်မဵဝ်း ဢဝ်မိူဝ်းလူႇၵျွင်းႁႂ်ႈ။ ၸိူင်ႉၼၼ်ၼႆ ပူၼ်ႉလွင်ႈ ပူၼ်ႉၶေႃႉၼႃႇ ပူၼ်ႉၶေႃႉ။ ဢၼ်ၼႆႉတူၺ်းပၼ်ဢဝ်ၼႃႇ ဢသၢၵ်ႈ 59 ၵိူတ်ႇဝၼ်းပုတ်ႉထႁူးၼႆႉ တူၺ်းပၼ်ဢဝ်ၼႃႇ တူၺ်းပၼ်ထိုင်မိူဝ်ႈၵႆႈဝႃႈ။ မႂ်ႇသုင်ၶႃႈ ပေႃႈသြႃႇ ဢသၢၵ်ႈ 59 ၵိူတ်ႇဝၼ်းပုတ်ႉထႁူးၼႆႉ တူၺ်းယဝ်ႉ။ ပုတ်ႉထႁူးၼႃႇ သိတ်ႉၶုၼ်ႁိင်ႇ ငႃးသႂ်ႇၶႅဝ်ႉ ၵိုတ်းသၢမ်ၼႃႇ လၢတ်ႈဝႃႈ ပီၼႆႉ ၵျူဝ်ႇလီ လၢပ်ႈလီ တႆးၵေႃႉလီ ၸိုဝ်ႈသဵင်လီ မီးတႆးၵေႃႉလီ တႆးၵေႃႉၵဝ်ႇ ၽၢတ်ႇၵၼ်ႁိုင် လႆႈၶိုၼ်းႁၼ်ၵၼ်ၶိုၼ်း၊ တႆးၵေႃႉမႂ်ႇၵေႃႈ ႁၼ်ထႅင်ႈၼမ် လႆႈထႅင်ႈၼမ်၊ မီးတႆးၵေႃႉလီ မီးၸိုဝ်ႈသဵင်လီ မီးလၢပ်ႈလီ ၵၢၼ်ငၢၼ်းလီ မီးၵူၼ်းႁၵ်ႉၼမ် လီဢိူဝ်ႈ ပီၼႆႉ လီၵူႈမဵဝ်းၼႃႇ။ လီၵူႈမဵဝ်းဢႃႈ။ မီးပႅတ်ႉတႃႉလူး မႃးၸႃႉလႆႈယႃႉပူး ဢေႃႈ။ ၵူၼ်းဝၼ်း ဢတႅတ်ႉ 59 ပုတ်ႉထႁူးၼႆႉ မီးလႂ် မီးပႅတ်ႉတႃႉလူး မႃးၸႃႉလႆႈယႃႉပူး လၢတ်ႈသၢမ်ပွၵ်ႈသီႇပွၵ်ႈဢဝ်ၵၼ်ၼႆႉ ၵျူဝ်ႇလီၼႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ ၸိုဝ်ႈသဵင်လီ တႆးၵေႃႉလီ တႆးၵေႃႉမႂ်ႇ ႁၼ်ၵၼ်ႁူပ်ႉၵၼ်ၵေႃႈ မီးဢၵျူဝ်း၊ တႆးၵေႃႉၵဝ်ႇ ၽၢတ်ႇၵၼ်ႁိုင်ၵေႃႈ ၶိုၼ်းလႆႈႁူပ်ႉၵၼ် လႆႈဝႃႈ ၵျူဝ်ႇလီ လၢပ်ႈလီ တႆးၵေႃႉလီ ၸိုဝ်ႈသဵင်လီ ၵၢၼ်ငၢၼ်းလီ ၵၢၼ်ငိုၼ်းလီၼႃႇ ၽၢႆႇယူႇလီၵေႃႈၶႅမ်ႉ ၵၢၼ်မၢၵ်ႈမီးၵေႃႈၶႅမ်ႉၼႃႇ လီၵူႈမဵဝ်းၶႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 59 ၼႆႉၼႃႇ။ ဢသၢၵ်ႈ 28 ဝၼ်းဢင်းၵၢၼ်း ၵိုတ်းသီႇ ၼိုင်ႈ သွင် သၢမ် သီႇ ၵူၼ်းဝၼ်းဢင်းၵၢၼ်း။ ဢသၢၵ်ႈ 28 တေႃႇထိုင် 35 ၼႆႉ ၵျူဝ်ႇၵႂႃႇယူႇၼႂ်းထၢတ်ႈၾႆး လူဝ်ႇလႆႈလူႇသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း သိုဝ်ႉၵႂႃႇလူႇၵျွင်းၵူႈပီၵူႈပီၼႃႇ။ ၵူၼ်းဝၼ်းဢင်းၵၢၼ်းၼႆႉ ပဵၼ်ထၢတ်ႈလူမ်း လႄႈၵေႃႈ ၵျူဝ်ႇၼႆႉၵေႃႈ ယူႇၼႂ်းဝၼ်းသဝ် ပဵၼ်ထၢတ်ႈၾႆးၼႃႇ။ ထၢတ်ႈၾႆးတင်းထၢတ်ႈလူမ်း ယူႇၸွမ်းၵၼ်။ ပေႃးႁဝ်းလႆႈလူႇလႆႈတၢၼ်းၼႆႉ ၸႂ်ႁဝ်းတေၼိမ်၊ ပေႃးႁဝ်းဢမ်ႇလႆႈလူႇၼႆႉ တေႃးသဢွၵ်ႇငၢႆႈၼႃႇ၊ သတိတေလုတ်ႈငၢႆႈၼႃႇ။ ၵွပ်ႈၼၼ်လႄႈ လူႇသင်ႇၵၢၼ်း သပိတ်ႈ မၢၵ်ႇၼပ်ႉၼႃႇ လူႇၵူႈပီဢႃႈ။ ဢသၢၵ်ႈ 28 တေႃႇထိုင် 35 ၼႆႉ လူႇၵူႈပီ ပီပွၵ်ႈပွၵ်ႈၼႃႇ။ ၼိုင်ႈပီလၢႆပွၵ်ႈၵေႃႈလႆႈ လူႇၼမ်ၼမ်ၵေႃႈလႆႈၼႃႇ။ 080612277250 ႁႃမႂ်ႇၶႃႈ ႁႃမႂ်ႇ။ မႂ်ႇသုင်ၶႃႈ ဢသၢၵ်ႈ 63 ဝၼ်းပုတ်ႉထႁူးၼေႃႈ။ 56 57 58 59 60 61 62 63 64။ ယႃႈၵႄႈၼမ်ႉၵတ်းၼႆႉ ဢမ်ႇမီးၶႃႈ။ မီးယႃႈၵႄႈ ဢၼ်ယႃႈၵႄႈလႅတ်း။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 63 ၼႃႇ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 63 ၼႆႉၼႃႇ ဢသၢၵ်ႈယႂ်ႇဢႃႉ လူႇၽြႃးႁႂ်ႈၼႃႇ သိုဝ်ႉၽြႃးတွင်း သိုဝ်ႉၽြႃးတွင်း ယဝ်ႉၵေႃႈ တႅမ်ႈၸိုဝ်ႈသႂ်ႇတီႈၽြႃးႁႂ်ႈ တႅမ်ႈသႂ်ႇတီႈပလၢင်ႇၼင်ႈ တၢင်းၼႃႈၽြႃးပဵၼ်ၸဝ်ႈၼၼ်ႉ ယဝ်ႉဢဝ်မိူဝ်းလူႇၵျွင်းႁႂ်ႈၼႃႇ။ ႁဵတ်းၼၼ်ၵေႃႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ပၢႆးယူႇလီၶႅမ်ႉၼႃႇ။ ယူႇလမ်းပၢင်းၶႃႈ ယိၼ်းၸူမ်းၶႃႈ။ တၼင်းလႃႇ ဢသၢၵ်ႈ 30၊ 8 3 24 မီးႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတၼင်းလႃႇ ၵႂႃႇလူႇသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း မိူဝ်းလူႇၵျွင်းႁႂ်ႈၼႃႇ။ ၵူၼ်းဝၼ်းတၼင်းလႃႇၼႆႉၼႃႇ ဢသၢၵ်ႈ 30။ ၶႂ်ႈပုၵ်ႈၸူဝ်ႇ လၢၵ်ႈၽွႆးမဵတ်ႉတႃႇ မီးၶႃႈ။ လၢၵ်ႈၽွႆးမဵတ်ႉတႃႇၵေႃႈမီး၊ လၢၵ်ႈၽွႆးႁူဝ်ၸႂ်သထေးၼႆႉၵေႃႈမီး၊ လၢၵ်ႈၽွႆးၵႃႉၶၢႆၵေႃႈမီး၊ လၢၵ်ႈၽွႆးၵျူဝ်ႇပၢၵ်ႇပႅတ်ႇၼႆႉၵေႃႈမီး၊ လၢၵ်ႈၽွႆးပေႃႈထဝ်ႈသြႃႇသူႉမိူင်းၵိုင်ၼႃႇ ၽြႃး 10 သူႇၼႆႉၵေႃႈမီးၶႃႈ။ လၢၵ်ႈၽွႆးတႄႉမီးၼမ်ၶႃႈ မီးလၢႆမဵဝ်းၶႃႈၼႃႇ။ မႂ်ႇသုင်ၶႃႈ။ ဢၼ်ၼႆႉမီး 6 6 7 ၵႂႃႇလႃႈ။ ဢၼ်ၼႆႉ ဢမ်ႇႁူႉတီႈပွင်ႇ၊ ဢၼ်ၼႆႉ ဢမ်ႇၸၢင်ႈတူၺ်းၼႃႇ ဢမ်ႇႁူႉတီႈပွင်ႇၼႃႇ။ ဢႃႇယု 37 ၵိူတ်ႇဝၼ်းဢင်းၵၢၼ်းၼေႃႈ။ သိတ်ႉလႄးလီ တူင်းသၼိတ်ႉ ၵိုတ်းတူဝ်ႁႃႈ။ ဝၼ်းဢင်းၵၢၼ်း ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢင်းၵၢၼ်းၼႆႉၼႃႇ ၵႂႃႇသိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း မိူဝ်းလူႇၵျွင်းႁေ ယဝ်ႉၵေႃႈ ပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ ႁဵတ်းၶဝ်ႈယႃႇၵူႉလူႇၵျွင်းႁေၼႆႉ ပီၼႆႉ တၢင်းပဵၼ်တေမီးတီႈတွင်ႉၶႃႈ။ လႆႈသတိ တၢင်းၵိၼ်တၢင်းယမ်ႉၼႃႇ၊ လႆႈသတိ လွင်ႈၵိၼ်တၢင်းယမ်ႉ တင်းပီၼႃႇ။ ပေႃးလူႇၵွင်းမူးၶႃႈလူး ဝၼ်းၽတ်း ဝၼ်းသုၵ်း လႆႈလူႇၼိုင်ႈသူႇ။ ၼင်ႇၵၼ်ၶႃႈ။ ဢေႃႈၶႃႈ လီၶႃႈ။ ႁဵတ်းၵွင်းမူးၼႆႉ ၵႃႈယႂ်ႇၶၼ်လူင်ၼႃႇ၊ ႁဵတ်းႁူမ်ႈၵၼ် လၢႆလၢႆၸဝ်ႈ လၢႆလၢႆၵေႃႉ လီၶႃႈ။ ႁဵတ်းၵွင်းမူးလူႇ ႁူမ်ႈၵၼ်ႁဵတ်း ႁူမ်ႈၵၼ်သၢင်ႈ ႁဵတ်းၶႅမ်ႉၶႅမ်ႉ လုမ်းလႃးလီလီ လီတႄႉတႄႉၶႃႈ။ သႃႇထု သႃႇထု သႃႇထုၸွမ်းၶႃႈ။ လီၶႃႈ။ ၵူၼ်းဝၼ်းၽတ်းၼႆႉ လူဝ်ႇလႆႈလူႇၵွင်းမူးၶႃႈ။ မၢၼ်ႈၼႆႉ ပိူၼ်ႈႁွင်ႉဝႃႈ ပမႃႇ၊ ပမႃႇၼႆၵေႃႈႁွင်ႉ မျၢၼ်ႇမႃႇၼႆၵေႃႈႁွင်ႉ။ မၢၼ်ႈၼႆႉ ၶဝ်ႁဵတ်းၵွင်းမူးလူႇၶႃႈ၊ ယူႇၵႃႈလႂ်ၵေႃႈ ႁဵတ်းၵွင်းမူးလူႇၼႃႇ။ တႆးႁဝ်းၼႆႉ ပဵၼ်ၸၼေႇၼေႃႈ၊ တႆးႁဝ်းၼႆႉ တထၼ ပဵၼ်ၸၼေႇ။ ၸၼေႇၼႆႉသမ်ႉ တၢင်းလူႇတႆးသမ်ႉ ပဵၼ် ပေႇတၵၢတ်ႈသၢမ်ၵွင်ၼႆၶႃႈ။ ၵူၼ်းတႆးႁဝ်းၼႆႉ လူဝ်ႇလႆႈလူႇ ပေႇတၵၢတ်ႈသၢမ်ၵွင်၊ လူဝ်ႇလႆႈၽွမ်ႉၵၼ်လူႇတၢၼ်း လိၵ်ႈ ပေႇတၵၢတ်ႈသၢမ်ၵွင်၊ လူဝ်ႇလႆႈၽွမ်ႉၵၼ်လူႇတၢၼ်း ၵျွင်း ပေႇတၵၢတ်ႈသၢမ်ၵွင်၊ လူဝ်ႇလႆႈႁဵတ်း လိၵ်ႈ ပေႇတၵၢတ်ႈသၢမ်ၵွင်၊ လူဝ်ႇၽွမ်ႉၵၼ်လူႇ ၽွမ်ႉၵၼ်ဝႆႈ။ ပေႃးဝႃႈ ၵူၼ်းဝၼ်းၸၼေႇၼႆႉ လူဝ်ႇလႆႈလူႇ ပေႇတၵၢတ်ႈသၢမ်ၵွင်။ တႆးႁဝ်းၶႃႈၼႆႉ ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် တေမၢၵ်ႈတေမီး တေႁိူဝ်ႈႁိူင်း လူဝ်ႇလႆႈလူႇလိၵ်ႈ ပေႇတၵၢတ်ႈသၢမ်ၵွင် ႁဵတ်းဝႆႉသုင်သုင်၊ ႁဵတ်းဝႆႉၼိူဝ်ႁိူၼ်းၵေႃႈလႆႈ၊ ႁဵတ်းဝႆႉၼိူဝ်ၵျွင်းၵေႃႈလႆႈ၊ ႁဵတ်းဝႆႉၼိူဝ်ႁွင်ႈၵၢၼ်လုမ်းၵေႃႈလႆႈ။ သိုဝ်ႉဢဝ်ပပ်ႉလိၵ်ႈ ပေႇတၵၢတ်ႈသၢမ်ၵွင် ဢၼ်တီႈပဵၼ်လိၵ်ႈတႆးႁဝ်းၼၼ်ႉ ၵႂႃႇဝႆႉၼႂ်းတပ်ႉၼႂ်းတႃႇ ၼႂ်းလုမ်းၼႂ်းၸၢႆးၵေႃႈလႆႈၼႃႇ။ ပေႃးပဵၼ်ၵူၼ်းသိုၵ်းတႆးၼႃႇ၊ သိုၵ်းတႆးၼႆႉ ဢမ်ႇဝႃႈၸုမ်းလႂ်၊ ပေႃးသိုဝ်ႉလိၵ်ႈ ပေႇတၵၢတ်ႈသၢမ်ၵွင်ၼႆႉ လူဝ်ႇသိုဝ်ႉပဵၼ်ပႃႇလိတႆးၼႃႇ။ ပေႃးသိုဝ်ႉပဵၼ်ပႃႇလိမၢၼ်ႈ ၵေႃႈဝႃႈမၼ်းပဵၼ်ၽီမၢၼ်ႈၸွမ်းၵႂႃႇ မီးၵႃႈၼၼ်ႉ။ ပေႃးပဵၼ်လိၵ်ႈတႆးၵေႃႈ မၼ်းပဵၼ်ၽီတႆးၵႂႃႇယူႇဝႆႉတီႈၼၼ်ႈၼႃႇ။ ႁႂ်ႈသူၸဝ်ႈႁူႉဝႆႉ။ ပေႃးဝႃႈႁဝ်းၶႃႈမႃးယူႇမိူင်းထႆးၼႆႉ သြႃႇႁဝ်းၶႃႈၼႆႉ ပဵၼ်သြႃႇထႆး သြႃႇၶႄႇ ၶဝ်သွၼ်ဝႃႈ ပေႃးႁဝ်းဢဝ်ၽီထႆးၶဝ်ႈႁိူၼ်း ၵေႃႈမိူၼ်တင်းႁဝ်းပၼ်ဢၶႂၢင်ႉၽီထႆးၶဝ်ႈႁိူၼ်းႁဝ်း။ ပေႃးႁဝ်းဢဝ်ၽီမၢၼ်ႈၶဝ်ႈႁိူၼ်း ၽီမၢၼ်ႈၵေႃႈၶဝ်ႈႁိူၼ်းႁဝ်းလႆႈ ယွၼ်ႉဝႃႈႁဝ်းပၼ်ဢၶႂၢင်ႉၽီမၢၼ်ႈၶဝ်ႈႁိူၼ်းႁဝ်း။ ပေႃးႁဝ်းဢဝ်ၽီတႆးၶဝ်ႈႁိူၼ်း ၵွပ်ႈပိူဝ်ႈဝႃႈ ၸဝ်ႈႁိူၼ်းပၼ်ဢၶႂၢင်ႉလႄႈ ၵေႃႈပဵၼ်ၽီတႆးတင်းလၢႆၵေႃႈ ၶဝ်ႈႁိူၼ်းလႆႈ။ ႁဝ်းၶႃႈ မိူင်းထႆးၼႆႉ ပေႃးတေၵႂႃႇပၢင်းမႃး ဝတ်ႉထုမွင်းၶူၼ်းၼႆႉ ပေႃးႁွတ်ႈၼႃႈၽၵ်းတူၼႆႉ ပိူၼ်ႈတေလႆႈမႃးတႆႈတဵၼ်းႁွမ်ႁႃႈတူၼ်ႈ လၢတ်ႈဝႃႈ မိူဝ်ႈၼႆႉၶႃႈႁဝ်းပၢင်းမႃး ၸဝ်ႈၼႆႉ ၸဝ်ႈပႃးၼႆႉ ပႃးၼႆႉ ပဵၼ်ထႅပ်ႈပၸဝ်ႈ မိူင်းဢိၼ်းတီးယႃး ပိူၼ်ႈႁွင်ႉဝႃႈ พระพิฆเนศ ဝႃႈ เทพแห่งความสำเร็จ ၼႃႇ เทพแห่งความสำเร็จ ၶႃႈတေပၢင်းမႃး ၵေႃးၵႆႇ တီႈႁေႃတီႈႁိူၼ်းၶႃႈ။ သူၸဝ်ႈ ၽီပႂ်ႉၽၵ်းတူႁေႃ ၽၵ်းတူႁိူၼ်းဢိူၺ်း ပၼ်ဢၶႂၢင်ႉ ႁႂ်ႈၶႃႈလႆႈဢဝ်ၶဝ်ႈႁိူၼ်းသေၵမ်းၶႃႈ။ ၼႆၵႃႈၼႃႈ ႁႂ်ႈၸွႆႈၵၼ် ႁဵတ်းၵၢၼ်ႁဵတ်းငၢၼ်း ႁႃၵိၼ်ႁႃယမ်ႉ ၵႃႉၶၢႆၸွမ်းၵၼ် ႁႂ်ႈမၢၵ်ႈမီးၸွမ်းၵၼ်ၶႃႈ ဝႃႈၼႆၼႃႇ။ ပိူၼ်ႈလႆႈႁဵတ်းၼၼ်ၼေႃႈ။ ပေႃးႁဝ်းမီးႁိူၼ်းႁဝ်း ပေႃးႁဝ်းတေၵႂႃႇပၢင်းၽီမၢၼ်ႈမႃးၶဝ်ႈႁိူၼ်းႁဝ်းၼႃႇ ၽီမၢၼ်ႈၵေႃႈတေမႃးယူႇၼႂ်းႁိူၼ်းႁဝ်း။ ပေႃးႁဝ်းၵႂႃႇပၢင်းၽီထႆးမႃး ၽီထႆးၵေႃႈမႃးယူႇၼႂ်းႁိူၼ်းႁဝ်း။ ပေႃးႁဝ်းၵႂႃႇပၢင်းၽီၶႄႇ ၽီၶႄႇၵေႃႈမႃးယူႇၼႂ်းႁိူၼ်းႁဝ်း။ ဢၼ်ၼႆႉ တီႈမိူင်းထႆးၼႆႉ ပိူၼ်ႈသွၼ်ၵၼ်လီလီငၢမ်းငၢမ်းၶႃႈ။ ပေႃးဝႃႈတေၶဝ်ႈၽၵ်းတူႁိူၼ်းၼႆ ပိူၼ်ႈတႆႈတဵၼ်းႁွမ်ႁႃႈတူၼ်ႈ လၢတ်ႈ မႄႈထေႃးရၼီး ၸဝ်ႈတီႈၸဝ်ႈတၢင်းတင်းလၢႆ ၽီပႂ်ႉၽၵ်းတူႁေႃ ၽၵ်းတူႁိူၼ်းတင်းသွင်ၸဝ်ႈ ႁဝ်းၶႃႈပၢင်းမႃး ၸဝ်ႈพระพิฆเนศ เทพแห่งความสำเร็จ ၶဝ်ႈမႃးၼႂ်းႁိူၼ်းႁဝ်းၶႃႈ ယွၼ်းဢၶႂၢင်ႉၶႃႈ ဝႃႈၼႆ။ တေလႆႈယွၼ်းဢၶႂၢင်ႉႁေ ပေႃးသူၸဝ်ႈသမ်ႉ ပေႃးသူၸဝ်ႈပဵၼ်သိုၵ်းတႆး သူသမ်ႉၵႂႃႇဢဝ်ၽီမၢၼ်ႈမႃးတင်ႈဝႆႉၼႂ်းတပ်ႉသူၵေႃႈ ၼႂ်းႁူဝ်သမွင်သူၵေႃႈ မီးပဵၼ်ၽီမၢၼ်ႈမူတ်းယဝ်ႉ။ ၵေႃႈဝႃႈၽီမၢၼ်ႈမႃးယူႇၸွမ်းသူ။ ပေႃးသူပဵၼ်သိုၵ်းတႆး သူသမ်ႉၵႂႃႇဢဝ်ပႃႇလိမၢၼ်ႈမႃးဝႆႈ ၵေႃႈႁူဝ်သူၵေႃႈပဵၼ်ၽီမၢၼ်ႈမူတ်း။ ဢၼ်ၼႆႉပဵၼ်လေႃးၵသၽႃႇဝၵူၺ်းၼႃႇ။ ပေႃးႁဝ်းတေႁဵတ်းႁႂ်ႈၵေႃးၵႆႇပဵၼ်ႁဝ်း ႁဝ်းၵေႃႈတေပေႃႉႁႂ်ႈပဵၼ်လိၵ်ႈတႆးလၢႆလၢႆၼႃႇ။ မီးတီႈၼိုင်ႈၼႃႇ မီးတီႈၼိုင်ႈ မိူဝ်ႈပူၼ်ႉမႃး 20 ပီပၢႆၼႆႉ ပိူၼ်ႈႁဵတ်းႁေႃ ပုၼ်ႈတႃႇဝႆႉပေႇတၵၢတ်ႈသၢမ်ၵွင်ၼႆဝႃႇ။ ပုၼ်ႈတႃႇႁဵတ်းႁေႃ ပိူၼ်ႈႁဵတ်းႁေႃၶႅမ်ႉၶႅမ်ႉဢႃႉ သီမၢၼ်ႇသီသႅင်ႁေ တီႈလႂ်တႄႉ ၶႃႈဢမ်ႇလၢတ်ႈ ပေႃးလၢတ်ႈမၼ်းတေတုမ်ႉတိူဝ်ႉ ၶႃႈဢမ်ႇလၢတ်ႈ။ ၶႃႈတေလၢတ်ႈၼႄသူၸဝ်ႈၵူၺ်း ဝႃႈ ၵူၼ်းလူင်မိူင်းၼႆႉၼႆႉ ပိူၼ်ႈၼပ်ႉထိုဝ်ၵႃႈႁိုဝ်။ ၵမ်းၼႆႉ ပႄႇတၵၢတ်ႈသၢမ်ၵွင် သူလူးသိုဝ်ႉၵႂႃႇႁႃမႃးလႄႈ ၼႆဝႃႈ။ ၵမ်းၼႆႉ ၵူၼ်းလူင်တႆးၼႆႉ ၶႂ်ႈလူႇ မၼ်းၵေႃႈသိုဝ်ႉမႃး လႆႈမႃးပဵၼ်ၶျုတ်ႉလူင်ဝႃႈ။ ၵမ်းၼႆႉ ပေႃးမႃးႁွတ်ႈၼႆ ပိူၼ်ႈဝႃႈ ဢၢၼ်ႇၼႄႁဝ်းလူး၊ ၼႂ်းၼႆႉ ပႃႇလိၼႆႉ ပဵၼ်ပႃႇလိတႆးႁႃႉ ပႃႇလိမၢၼ်ႈ။ ပိူၼ်ႈဝႃႈ ပႃႇလိမၢၼ်ႈ။ ပိူၼ်ႈဝႃႈ ဢူဝ်း ဢမ်ႇပၼ်ဢဝ်ၶဝ်ႈ ဢမ်ႇပၼ်ဢဝ်ၶဝ်ႈ ပႃႇလိမၢၼ်ႈ ပႃႇလိမၢၼ်ႈၼႆႉ ဢမ်ႇပၼ်ဢဝ် ဢမ်ႇၶဝ်ႈလႄႈ ဢဝ်မိူဝ်းၶိုၼ်းၼႆ ဢဝ်မိူဝ်းၶိုၼ်းမိူင်းသူၶိုၼ်းၼႆ ယႃႇပေဢဝ်မႃးဝႆႉၵၼ်ၼႆ။ ဢၼ်ႁဝ်းတေဝႆႉၼႂ်းႁေႃႁဝ်းၼႆႉ ပႄႇတၵၢတ်ႈသၢမ်ၵွင်ၼႆႉ လူဝ်ႇလႆႈပဵၼ်လိၵ်ႈတႆး ပႃႇလိၵေႃႈ လႆႈပဵၼ်တႆး ၼႆ ၼႆႉၼႃႇ ပေႃးသူၸဝ်ႈၶႂ်ႈႁူႉ။ ဢၼ်ၼႆႉပဵၼ်တီႈတႄႉတီႈဝႃႈၼႃႇ ၶႃႈလၢတ်ႈၼႆႉၼႃႇ။ ၸင်ႇဝႃႈ ပေႃးႁဝ်းၵႂႃႇဢဝ်မႃးမဵဝ်းလႂ် မႃးၵူဝ်းၵႆႇၵေႃႈ ၽီမဵဝ်းၼၼ်ႉၵေႃႈ မႃးယူႇၸွမ်းႁဝ်းဢႃႉ ၼႃႇ။ သူၸဝ်ႈတွင်းၵၼ်ဝႆႉလႃႈ။ ပေႃးသူၵႂႃႇဝႆႈမၼ်းတလေး ယၢၼ်ႇၵုင်ႇ သူၵႂႃႇသိုဝ်ႉထဵပ်ႈပၸဝ်ႈမိူင်းမၢၼ်ႈမႃး ၵေႃႈၽီမၢၼ်ႈၵေႃႈ မႃးယူႇၸွမ်းသူ တင်းႁေႃတင်းႁိူၼ်းဢႃႉ၊ ၶဝ်ႈလႆႈသူၼႂ်းႁိူၼ်းတင်းမူတ်းဢႃႉ၊ ၵွပ်ႈပိူဝ်ႈဝႃႈ သူသိုဝ်ႉၽီမၢၼ်ႈမႃး။ ပေႃးသူၵႂႃႇလႄႇမိူင်းၶႄႇ ပေႃးသူသိုဝ်ႉထဵပ်ႈပၸဝ်ႈ ၼႂ်းမိူင်းၶႄႇမႃး ပေႃးတေႁွတ်ႈၽၵ်းတူ ပိူၼ်ႈၵေႃႈတႆႈတဵၼ်းႁႃႈတူၼ်ႈ တႆႈတဵၼ်းႁွမ်ႁေ မႃးလၢတ်ႈဝႃႈ ဢိူဝ်ႈ ႁဝ်းပၢင်းထဵပ်ႈပၸဝ်ႈမိူင်းၶႄႇမႃး ဢပႄႇဢၵုင်း ဢေႃႈ တေမႃးၸွႆႈၵၢၼ်မၢၵ်ႈမီးႁဝ်း မႃးၸွႆႈၵၢၼ်ၵႃႉၶၢႆႁဝ်းၼႆ ပိူၼ်ႈမႃးယွၼ်းဢၶႂၢင်ႉၶဝ်ႈႁိူၼ်း။ ၼႂ်းႁိူၼ်းၼၼ်ႉၵေႃႈ ၽီၶႄႇၵေႃႈ ၶဝ်ႈႁိူၼ်းသူလႆႈတင်းမူတ်းဢႃႉ။ ၵေႃႈဝႃႈသူဢဝ်ၽီၶႄႇမႃးၶဝ်ႈႁိူၼ်းဢႃႉ။ ပေႃးသူၸဝ်ႈၵႂႃႇမိူင်းဢိၼ်းတီးယႃး ၵႂႃႇသိုဝ်ႉထဵပ်ႈပၸဝ်ႈမိူင်းဢိၼ်းတီးယႃးမႃး ပေႃးမႃးႁွတ်ႈၽၵ်းတူႁိူၼ်းၵေႃႈ မႃးတႆႈတဵၼ်းႁႃႈတူၼ်ႈ တဵၼ်းႁွမ်ၼႆႉ ဢိူဝ်ႈ ႁဝ်းၶႃႈပၢင်းမႃး ထဵပ်ႈပၸဝ်ႈမိူင်းဢိၼ်းတီးယႃး พระพิฆเนศ เทพแห่งความสำเร็จ ႁဝ်းၶႃႈတေဢဝ်ၶဝ်ႈမႃးပူႇၸႃႇ ၼႂ်းႁေႃၼႂ်းႁိူၼ်း မႄႈထေႃးရၼီး ၸဝ်ႈတီႈၸဝ်ႈတၢင်းတင်းလၢႆ ၽြႃးၽူမ်ၸဝ်ႈတီႈတင်းလၢႆ ၽီပႂ်ႉၽၵ်းတူႁေႃ ၽၵ်းတူႁိူၼ်း ဢိူဝ်ႈ ပၼ်ဢၶႂၢင်ႉသေၵမ်းၼႆ။ ပေႃးဢဝ်ၶဝ်ႈႁဵတ်းၼၼ်ၵေႃႈ ၽီဢိၼ်းတီးယႃးၵေႃႈ ၶဝ်ႈႁိူၼ်းသူလႆႈၼႃႇ။ ဢဝ်ၽီမိူင်းလႂ်ၶဝ်ႈၵေႃႈ ၽီမိူင်းၼၼ်ႉယူႇ။ ဢဝ်ၽီတႆးၼႃႇ ၵမ်းၼႆႉ ၽီတႆး ပေႃးသူၸဝ်ႈၵႂႃႇဝႆႈၽီတႆး ၸဝ်ႈၾႃႉ 30 သၢႆသၢမ်ၸဝ်ႈ ၼႃႇ ပဵၼ်ၽီတႆးၼႃႇ ၸဝ်ႈၾႃႉ 30 သၢႆသၢမ်ၸဝ်ႈ ယဝ်ႉၵေႃႈ ၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆး ၵႄႈၼႆႉ ပိူၼ်ႈႁွင်ႉဝႃႈ ၽီတႆးဢႃႉ။ ၸဝ်ႈၵၢင်းသိူဝ် ဢၼ်ၼႆႉၵေႃႈ ၽီတႆးဢႃႉ ပိူၼ်ႈဝႃႈ ထဵပ်ႈပၸဝ်ႈ ၼႃႇ ထဵပ်ႈပၸဝ်ႈ။ ၸိူဝ်းၼႆႉ ပေႃးႁဝ်းပၢင်းမႃးၼႂ်းႁိူၼ်း ႁဝ်းၵေႃႈပဵၼ်ၽီတႆးႁဝ်း ႁဝ်းလူဝ်ႇၵူဝ်းၵႆႇ ႁဝ်းလူဝ်ႇၵူဝ်းၵႆႇ ပဵၼ်ၽီတႆးႁဝ်း ဢိူဝ်ႈ။ မၼ်းၵေႃႈတေလႆႈတူၺ်းပၼ်လုၵ်ႈလၢၼ် လုၵ်ႈဢွၼ်ႇၼႆႉ ၵျိူၵ်ႈယူႇၸွမ်းပူႇၸွမ်းၼၢႆးၼႃႇ လုၵ်ႈဢွၼ်ႇၼႆႉ ၵျိူၵ်ႈယူႇၸွမ်းပေႃႈထဝ်ႈမႄႈထဝ်ႈ။ ပေႃးႁဝ်းၵႂႃႇပၢင်းၽီတႆးမႃးယူႇၵေႃႈ လုၵ်ႈဢွၼ်ႇႁဝ်းၵေႃႈဝႃႈငၢႆႈ ထွမ်ႇသူပ်းဢဝ်ၵႂၢမ်းဢိူဝ်ႈ ၼႃႇ။ ႁၢင်ႈၸဝ်ႈသိူဝ်ၶၢၼ်ႇၾႃႉ လူဝ်ႇလႆႈမီးၵူႈႁိူၼ်းၵူႈႁိူၼ်းဢိူဝ်ႈ။ ပေႃးတီႈမိူင်းထႆးၼႆႉ ၶဝ်ႁဵတ်းၶႃႈ တေႃႈလဵဝ် ႁဵတ်းႁၢင်ႈၸဝ်ႈသိူဝ်ၶၢၼ်ႇၾႃႉ ပဵၼ်တွင်းၶႃႈၼႃႇ။ ၼိုင်ႈသူႇၼႆႉ 1,000 ပၢႆၵူၺ်းၶႃႈ။ တၢင်းသုင်မီးသွၵ်ႇပၢႆ ၼိုင်ႈသူႇ 1,000 ပၢႆ လူဝ်ႇလႆႈၵူဝ်းၵႆႇၶႃႈၼၼ်ႉ။ ၼိုင်ႈႁိူၼ်းမီးၼိုင်ႈသူႇ ၼိုင်ႈသူႇ။ ပေႃးႁဝ်းၶႃႈယူႇမိူင်းထႆးတႄႉ ၶုၼ်ႁေႃၶမ်း သရဵတ်ႈပေႃႈလေႃးႁႃႉၼႆႉ ၼႃႇ သရဵတ်ႈပေႃႈလေႃးႁႃႉ မီးၵူႈႁိူၼ်းဢႃႉ သရဵတ်ႈပေႃႈလေႃးႁႃႉၼႆႉ ၼႃႇ သရဵတ်ႈပေႃႈလေႃးႁႃႉၼႆႉ ပိူၼ်ႈဝႃႈလၢပ်ႈလီၼႃႇ ၸိုဝ်ႈၸဝ်ႈဝႃႈ ၽြႃးပိယမႁႃႇရၢတ်ႈၼႆလူး ၼႃႇ ၽြႃးပိယမႁႃႇရၢတ်ႈ။ ပေႃးပိုတ်ႇလၢၼ်ႉၵႃႉၶၢႆ ပေႃးႁဵတ်းၵၢၼ်မၢၵ်ႈမီးၼႆႉ ၼမ်ႇပၢတ်ႈၼိုင်ႈဢႃႉ ဢဝ်သရဵတ်ႈပေႃႈလေႃးႁႃႉၼႆႉ မႃးတမ်းဝႆႉ ၶႅမ်ႉၶႅမ်ႉ တမ်းဝႆႉၶႅမ်ႉၶႅမ်ႉ။ မိူဝ်ႈလဵဝ်တႄႉ မီးလၢႆဢူင်း ဢိူဝ်ႈ တင်းမူတ်းမီးၵဝ်ႈဢူင်းၵွၼ်ႇၼႃႇ မီးၵဝ်ႈဢူင်း 10 ဢူင်းၵွၼ်ႇၼႃႇ 10 ဢူင်းၵွၼ်ႇ။ ႁဝ်းၵျိူၵ်ႈဢူင်းလႂ်ၵေႃႈ ႁဝ်းဢဝ်မႃးၼႃႇ ဢၼ်ယဝ်ႉတီႈႁဝ်းၵျိူၵ်ႈၼၼ်ႉၼႃႇ ႁဝ်းဢဝ်မႃးၵူဝ်းၵႆႇ မၼ်းပဵၼ်သီႇရိမွင်းၶူၼ်းတႃႇႁဝ်းၼႃႇ။ မၼ်းပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဝ်းလူဝ်ႇဢဝ်မႃးၵူဝ်းၵႆႇ။ ပေႃးႁဝ်းဢဝ်မႃးၵူဝ်းၵႆႇၼႆၵေႃႈ ပေႃးဢဝ်ႁူင်ၸုၺ်ႉဝႃႈၼႆ ပေႃးႁဝ်းတေၵႂႃႇၸတ်းႁူင်ၸုၺ်ႉပၼ်ႁိူၼ်းပိူၼ်ႈၼႆ ပေႃးႁဝ်းၶဝ်ႈၵႂႃႇၼႂ်းႁိူၼ်းပိူၼ်ႈၼႆ ၼမ်ႇပၢတ်ႈၼိုင်ႈၼႆႉ ႁဝ်းတူၺ်းႁေႃၶမ်းဢွၼ်တၢင်း ႁဝ်းၸတ်းၸဝ်ႈႁေႃၶမ်းၼႆႉဝႆႉၶႅမ်ႉၶႅမ်ႉ ၼႆႉၼမ်ႇပၢတ်ႈၼိုင်ႈၶႃႈၼႆႉ ၸတ်းႁေႃၶမ်းၼႆႉ ၼိုင်ႈ မီးၸဝ်ႈႁေႃၶမ်းၶႅမ်ႉၶႅမ်ႉ ဢမ်ႇဝႃႈၸဝ်ႈလႂ်ၵေႃႈလႆႈ လီၵူႈၸဝ်ႈ မျၢတ်ႈၵူႈၸဝ်ႈ။ ပေႃးဝႃႈပဵၼ်မိူင်းထႆးၼႆႉ ပဵၼ်မိူင်းၸဝ်ႈႁေႃၶမ်း။ ႁဝ်းၸတ်းႁူင်ၸုၺ်ႉၼႆႉ ႁဝ်းၵေႃႈၸတ်းၸဝ်ႈႁေႃၶမ်းၵွၼ်ႇ။ ပေႃးၸတ်းၸဝ်ႈႁေႃၶမ်းလႆႈတီႈယဝ်ႉၼႆ ႁဝ်းၸင်ႇၵွႆႈၵႂႃႇၸတ်းၶဵင်ႇၽြႃး။ ပေႃးၸတ်းၶဵင်ႇၽြႃးမႅၼ်ႈတီႈယဝ်ႉၼႆ ႁဝ်းၸင်ႇၵႂႃႇတူၺ်းႁွင်ႈၼမ်ႉ ၶျွင်ႇၾႆး လုၵ်းၼွၼ်း ၽၵ်းတူႁိူၼ်း။ ၼႆႉပဵၼ်လၢႆးၸတ်းႁူင်ၸုၺ်ႉ ဢၼ်ႁဝ်းၶႃႈၸတ်း။ ႁူင်ၸုၺ်ႉၼႆႉ ပွင်ႇဝႃႈ ႁဝ်းတေႁဵတ်းႁႂ်ႈႁိူၼ်းႁဝ်းၼႆႉ ယူႇလီၵိၼ်ဝၢၼ် ၵႃႉမျၢတ်ႈၶၢႆမၢၼ် ႁၵ်ႉၵၼ်ၽွမ်ႉၵၼ် ၶိုၼ်ႈယႂ်ႇမႂ်ႇသုင်ၼႆႉ ႁဝ်းတေႁဵတ်းႁိုဝ်ၼၼ်ႉၼႃႇ ႁူင်ၸုၺ်ႉၼႆႉ။ ၵႂၢမ်းတႆးႁဝ်းပွင်ႇဝႃႈ ထၢတ်ႈၼမ်ႉ ထၢတ်ႈလူမ်းၼႃႇ။ ၵူၼ်းၼႆႉ ပေႃးမီးၼမ်ႉမီးလူမ်း ယူႇလႆႈၼႆဝႃႈ။ ၵူၼ်းၼႆႉၼႃႇ ပေႃးမီးလူမ်း ပေႃးမီးၼမ်ႉ ယူႇလႆႈဢႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ႁွင်ႉဝႃႈ ႁူင်ၸုၺ်ႉ။ ၵူၼ်းဝၼ်းဢင်းၵၢၼ်း ပေႃးသိုဝ်ႉလူတ်ႉ သိုဝ်ႉဝၼ်းလႂ်လီၶႃႈ ၼႆဝႃႈ ပီႈၼွင်ႉထၢမ်မႃး။ သိုဝ်ႉဝၼ်းၽတ်း ဝၼ်းသုၵ်းၶႃႈ။ ဝၼ်းၽတ်းၵေႃႈလီ ဝၼ်းသုၵ်းၵေႃႈလီၶႃႈ သွင်ဝၼ်းၼႆႉၵူၺ်းၼႃႇ။ ယႃႇပေသိုဝ်ႉဝၼ်းပုတ်ႉၼႃႇ ယႃႇပေသိုဝ်ႉဝၼ်းပုတ်ႉ။ ပီႈၼွင်ႉတႆးၼႆႉ မၢင်ၵေႃႉၼႆႉ မင်ႇၵလႃႇသွင်ဢႃႈ တႅင်ႇဝၼ်းပုတ်ႉဝႃႈ မဵဝ်းၵေႃႈဢမ်ႇၸႂ်ႈ။ ဝၼ်းပုတ်ႉၼႆႉ မၼ်းဢမ်ႇၽႄႈၼႃႇ၊ လုၵ်ႈလၢင်းၵေႃႈဢမ်ႇၽႄႈ၊ ငိုၼ်းၶမ်းၵေႃႈဢမ်ႇၽႄႈ၊ ၵႂႃႇသိုဝ်ႉဝူဝ်းသိုဝ်ႉၵႂၢႆးမႃးလဵင်ႉၵေႃႈဢမ်ႇၽႄႈလႆႈ၊ ဢမ်ႇမီးလုၵ်ႈ ဢမ်ႇမီးလၢင်းၼမ်လႆႈၼႃႇ ဝၼ်းပုတ်ႉၼႆႉၼႃႇ။ ပိူၼ်ႈႁဵတ်း ႁႂ်ႈဝႄႈဝၼ်းပုတ်ႉၼႃႇ။ ဝၼ်းပုတ်ႉၼႆႉ ယႃႇပေ မၼ်းပဵၼ်ဝၼ်းပုတ်ႉထၸဝ်ႈၼႃႇ။ 09695118191 ဢၼ်ၼႆႉ ႁႃမႂ်ႇၶႃႈ။ 09692408075 ႁႃမႂ်ႇၶႃႈ။ ၵူၼ်းလုၵ်ႈဝၼ်းသုၵ်း ဢသၢၵ်ႈ 46 ပီၼႆႉ ၵျူဝ်ႇႁၢႆႉၼႃႇၼႃႇ မႄးၵျူဝ်ႇႁေၼႃႇ မႄးၵျူဝ်ႇႁေ တႆႈတဵၼ်းၵျူဝ်ႇႁေ တႆႈတဵၼ်းႁေၽေးႁေ ဢဝ်သိူဝ်ႈၼိုင်ႈၽိုၼ် ၵူၼ်ၼိုင်ႈၽိုၼ် သွၵ်ႈတိၼ်ၼိုင်ႈၵူႈ ၵႂႃႇပႅတ်ႈလွင်ႈၼမ်ႉ ၵၢင်ၶိုၼ်း 10 မူင်း ဝၼ်းသဝ်ၼႃႇ ဢဝ်ပႅတ်ႈႁေ တေပူၼ်ႉၶေႃႉ။ ပႅတ်ႈတၵၢတ်ႈသၢမ်ၵွင် ၵမ်းၵႂႃႇသူင်ႇဢႃႈ ၵမ်းတေသူင်ႇပၼ်ၼႃႇ ပႅတ်ႈတၵၢတ်ႈသၢမ်ၵွင် သင်ႇမႃးဝႆႉလၢႆဝၼ်းဢႃႈ တေမိူဝ်ႈၵမ်းတေၵႂႃႇသူင်ႇ။ ၼႂ်ၼႆႉ ၾူၼ်တူၵ်းၶႃႈ ၸဝ်ႈဝႃႈဢမ်ႇၵႂႃႇ မိူဝ်ႈလဵဝ်ၼႆႉ ၾူၼ်ႁိူတ်ႇဢႃႈ ပေႃးၾူၼ်ႁိူတ်ႇယဝ်ႉ ၵမ်းၵႂႃႇသူင်ႇပၼ်ၶႃႈ။ ၶႂ်ႈလႆႈလိၵ်ႈပႅတ်ႈတၵၢတ်ႈသၢမ်ၵွင်ၼႆဝႃႈ။ ပႅတ်ႈတၵၢတ်ႈသၢမ်ၵွင်ၼႆႉ ပေႃးလႆႈမိူဝ်းၼႆ ႁႂ်ႈသူၸဝ်ႈဝႆႈၼႃႇ ဝႆႈၵူႈဝၼ်းၵူႈဝၼ်းၼႃႇ။ ပေႃးဝႆႈ ၸင်ႇၵွႆႈႁၼ်ဢၵျူဝ်းၼႃႇၶႃႈ ဝႃႈတႄႉၼႃႇ။ ၵႂၢမ်းဝႆႈငၢႆႈငၢႆႈၵူၺ်း၊ ၵႂၢမ်းဝႆႈပႅတ်ႈတၵၢတ်ႈသၢမ်ၵွင်ၼႆႉ မႃးငၢႆႈငၢႆႈၵူၺ်းၼႃႇ။ ႁေႃးၼႆႉၼႃႇ ဢိတိပိ သေႃး ၽၵဝႃ ဢရဟံ ဝစ္စ သေႃး ၽၵဝႃ ဢိတိပိ သေႃး ၽၵဝႃ သမ်ႇမႃႇသမ်ႇပုတ်ႉထေႃး ဝစ္စ သေႃး ၽၵဝႃ ဢိတိပိ သေႃး ၽၵဝႃ ဝိၸ်ႉၸႃႇၸရၼသမ်ႇပၼ်ႇၼေႃး ဝစ္စ သေႃး ၽၵဝႃ ဢိတိပိ သေႃး ၽၵဝႃ သုၵတေႃး ဝစ္စ သေႃး ၽၵဝႃ ဢိတိပိ သေႃး ၽၵဝႃ လေႃးၵဝိတူ ဝစ္စ သေႃး ၽၵဝႃ ဝႃႈလူင်းၵႂႃႇပဵၼ်တွၼ်ႈပဵၼ်တွၼ်ႈၼႃႇ။ ဝႃႈလူင်းၵႂႃႇ မီး ဢိတိပိ သေႃး သၵ်ႉၶျႃႇတေႃး သုပတိပၼ်ႇၼေႃး ၵူၺ်းၵႃႈ မၼ်းပိၼ်ႇပဵၼ်ၵႂၢမ်းပႃႇလိၼႃႇၼေႃႈ၊ ပိၼ်ႇပဵၼ်ၵႂၢမ်းပႃႇလိ ပဵၼ်ၵႂၢမ်းဝႆႈ ပဵၼ်ၵႂၢမ်းဝႆႈပႃႇလိ။ ၵူၺ်းၵႃႈ ဝႃႈငၢႆႈငၢႆႈၵူၺ်းလူးၼႃႇ၊ ဝႃႈငၢႆႈငၢႆႈၵူၺ်း။ ၵမ်းၼႆႉ တွၼ်ႈထီႉသွင်ၶႃႈ၊ ဢရႁမ်ႇ ၵမ်းၼႆႉၶႃႈ။ ဢရႁၼ်ႇတင်ႇ သရၼင်ႇ ၵၸ်ႉသႃႇမိ၊ ဢရႁၼ်ႇတင်ႇ သိရသႃႇ ၼမႃႇမိ၊ သမ်ႇမႃႇသမ်ႇပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ သမ်ႇမႃႇသမ်ႇပုတ်ႉထင်ႇ သိရသႃႇ ၼမႃႇမိ။ ဝိၸ်ႉၸႃႇၸရၼသမ်ႇပၼ်ႇၼင်ႇ သရၼင်ႇ ၵၸ်ႉသႃႇမိ၊ ဝိၸ်ႉၸႃႇၸရၼသမ်ႇပၼ်ႇၼင်ႇ သိရသႃႇ ၼမႃႇမိ။ သုၶတင်ႇ သရၼင်ႇ ၵၸ်ႉသႃႇမိ၊ သုၶတင်ႇ သိရသႃႇ ၼမႃႇမိ။ လေႃးၵဝိတင်ႇ သရၼင်ႇ ၵၸ်ႉသႃႇမိ၊ လေႃးၵဝိတင်ႇ သိရသႃႇ ၼမႃႇမိ။ သႃႇထု သႃႇထု သႃႇထု။ ဝႆႈႁဵတ်းၼႆ တၼ်းၵၢင်ၼႂ်ၵေႃႈ ဝႆႈၵၢင်ၼႂ်၊ တၼ်းၵၢင်ၶမ်ႈၵေႃႈ ဝႆႈၵၢင်ၶမ်ႈ။ ပေႃးႁဝ်းဝႃႈ ႁဝ်းလူဝ်ႇၽိုၵ်းဝႆႈၼၼ်ႉၼႃႇ။ ၵူၼ်းထႆးၼႆႉ ပိူၼ်ႈဝႆႈၼႃႇၶႃႈ။ ၵူၼ်းထႆးၼႆႉ ၶဝ်ဝႆႈၼမ်လိူဝ်ပိူၼ်ႈၼေႃႈ၊ ပိတၵၢတ်ႈသၢမ်ၵွင်ၼႃႇ ၼႃႇ ဝႆႈၼမ်လိူဝ်ပိူၼ်ႈ ပီႈၼွင်ႉထႆးၼႆႉၼႃႇ။ ပေႃးႁဝ်းထၢမ်ဝႃႈ ပေႃးႁဝ်းႁူပ်ႉၵူၼ်းၺႃး ႁဝ်းႁူပ်ႉၺႃးၵူၼ်း 10 ၵေႃႉၼႆႉၼႃႇ ႁဝ်းထၢမ်ဝႃႈ ဢဝ်ဢီႈသင်ဝႆႈၽြႃးၼႆႉၼႃႇ ၶဝ်တေဝႃႈ ယွတ်ႈၽၵ်းၵၢၼ်တႆပိတုၵ်ႉ လႄႈ ၸိၼပၼ်ႇၸွၼ်ႇၼႆႉ ဝႃႈၼႆ။ ၼႂ်းၵူၼ်း 10 ၵေႃႉၼႆႉ တေဝႃႈ ပႅတ်ႇၵေႃႉၵမ်းလဵဝ်ၶႃႈ။ ၼႂ်းၵူၼ်း 10 ၵေႃႉၼႆႉ တေပႅတ်ႇၵေႃႉၼႆႉ တေဝႆႈပိတၵၢတ်ႈသၢမ်ၵွင်ၼႆႉ တႃႇသွင်ၵေႃႉႁမ်ႉ ဢိတိပိသေႃးၼႆဝႃႈ။ ဢိတိပိသေႃး ဢိတိပိသေႃးၼႆႉ ၶဝ်ဝႃႈ တႄႉဝႃႈ ၵူၼ်းပေႃးဝႃႈၼမ် ၶဝ်ဝႃႈ ဢိတိပိသေႃးၼႆႉ ၶဝ်ဝႃႈ ထဝ်ႈဢႃႇယု ၼႃႇ။ ဢိတိပိသေႃးၼႆႉ ၶဝ်ဝႃႈ ထဝ်ႈဢႃႇယု။ ပေႃးဝႃႈ ဢိတိပိသေႃးၼႆႉဝႃႈ ဢႃႇယုႁဝ်းလႆႈ 50 ႁဝ်းၵေႃႈတေဝႃႈ 51။ ပေႃးဢႃႇယုႁဝ်းလႆႈ 60 ႁဝ်းၵေႃႈတေဝႃႈ 61 ႁဵတ်းၼႆဝႃႈ။ ဢိတိပိသေႃးၼႆႉၼႃႇ ပိူၼ်ႈဝႃႈ ဢိတိပိသေႃး ထဝ်ႈဢႃႇယုၼႆဝႃႈ ၵႂၢမ်းထႆးၼႆႉၼႃႇ။ ဢၼ်တီႈၼႂ်းမိူင်းႁဝ်းၼႆႉ တီႈႁဝ်းၶႃႈမႃးယူႇၼႆႉတႄႉ ပိူၼ်ႈဝႆႈပိတၵၢတ်ႈသၢမ်ၵွင်ၼႃႇ။ ပေႃးဢမ်ႇၼၼ်ၵေႃႈ ဝႆႈဢိတိပိသေႃး။ ဢိတိပိသေႃးတႄႉ ပီႈၼွင်ႉတႆးႁဝ်းၵေႃႈ ဝႃႈၵူႈၵေႃႉၼေႃႈ၊ မေႃၵူႈၵေႃႉ ဢိတိပိသေႃးတႄႉ။ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼင်ႇ ပုတ်ႉထေႃး ၽၵဝႃႇတိ ၼႃႇ။ ၼႃႇ ဢိတိပိသေႃး။ ၵူၺ်းၵႃႈ ၶဝ်ဝႃႈ ထဝ်ႈဢႃႇယုၼႃႇ၊ ဢသၢၵ်ႈၸေႇၼႃႇ၊ ၵႂၢမ်းမၢၼ်ႈဝႃႈ ဢသၢၵ်ႈၸေႇၼႃႇ၊ ဝႃႈဢသၢၵ်ႈၸေႇ။ လႆႈယဝ်ႉၶႃႈ ၶၢဝ်းယၢမ်း မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။